မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း မီးၵူၼ်းသွင်ၵေႃႉၶႃႈ ယူႇတၢင်းၾင်ႇမႄႈၼမ်ႉၶွင် ႁႅဝ်ၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼၼ်ႉ ၵူတ်ႇထတ်း ႁူပ်ႉထူပ်းႁၼ်ငိုၼ်းတင်းၼမ်ၶႃႈ။ လိုၼ်းသုတ်းၵေႃႈ ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ်ၼၼ်ႉ တီႉယွပ်းၵုမ်းတူဝ်လႄႈ ယိုတ်းဢဝ်ဝႆႉပႃးငိုၼ်းၼႆဢေႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၶႃႈၼေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢႆၾၢႆႇၶႃႈၼေႃႈ ဢမ်ႇဝႃႈတေပဵၼ်ၾၢႆႇသိုၵ်း ၾၢႆႇၽွင်းငမ်း ၾၢႆႇလၢၼ်ႇလႅၼ်လိၼ် ၸိူဝ်းၼႆႉၼေႃႈ တီႈၵဵင်းသႅၼ်ၼၼ်ႉၶႃႈၼႃႇ ၵေႃႈလႆႈဢဝ်တၢင်းၽိတ်းၽူႈၸၢႆးၸၢဝ်းထႆးၼိုင်ႈၵေႃႉ လႄႈ ၸၢဝ်းလၢဝ်းၼိုင်ႈၵေႃႉ တင်းမူတ်းၵေႃႈတေပဵၼ်ယူႇသွင်ၵေႃႉ ၼႂ်းတၢင်းၽိတ်းတီႈဝႃႈ ၸိူဝ်းၶဝ်ၼၼ်ႉ မီးလွင်ႈၶတ်းၸႂ်တီႈတေဢဝ်ငိုၼ်းထႆး ၾင်ႇတၢင်းမိူင်းထႆးၼႆႉ ဢွၵ်ႇၵႂႃႇတီႈမိူင်းထႆး ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈတႄႇတႄႇမၼ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵူတ်ႇထတ်း တၢင်းပွတ်းတွၼ်ႈလႅၼ်လိၼ်ထႆးလၢဝ်း ဢၼ်တိတ်းၸပ်းၵၼ်တင်းမႄႈၼမ်ႉၶူင် တီႈၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆးၶႃႈ။ ၵေႃႈလႆႈႁူပ်ႉထူပ်းႁၼ်ၽူႈၸၢႆးၸၢဝ်းထႆးၼိုင်ႈၵေႃႉ လႄႈ ၽူႈၸၢႆးလၢဝ်းၼိုင်ႈၵေႃႉ ႁူမ်ႈၵၼ်ပဵၼ်သွင်ၵေႃႉ ယူႇတီႈႁိမ်းႁွမ်းၾင်ႇၼမ်ႉၼၼ်ႉၶႃႈ။ ၸိူဝ်းၶဝ်ၼႆႉၵေႃႈ မီးၾၢင်ႁၢင်ႈလၢၵ်ႇလၢၵ်ႇလၢႆးလၢႆးၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ယွၼ်းၵူတ်ႇထတ်းတူၺ်းထူင်ၶဝ်ၸိူင်ႉၼႆၶႃႈ ၵေႃႈႁူပ်ႉထူပ်းႁၼ် ငိုၼ်းထႆးမၢင်ႁဵင်လႄႈ မၢင် 500 မီးပဵၼ်မတ်ႉပဵၼ်မတ်ႉဝႆႉ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ ၼပ်ႉသွၼ်ႇႁူမ်ႈတင်းမူတ်းၵေႃႈ ပဵၼ်ယူႇ 1,300,000 ဝၢတ်ႇ ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈတီႉယွပ်းၵုမ်းတူဝ်ၶႃသွင်ၵေႃႉ လႄႈတင်းယိုတ်းဢဝ်ငိုၼ်းၼႆႉဝႆႉႁေ ဢဝ်တူဝ်ၼႆႉသူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ မႄႈသၢႆၼိဝ်းဢွၼ်ႊလၢႆႊ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈပွင်ႇဝႃႈ ပဵၼ်သမ်ႉဝႃႈပဵၼ်ငိုၼ်းတူဝ်ၸဝ်ႈၵဝ်ႇဝႃႈၼႆသေတႃႉ ပေႃးဝႃႈမီးငိုၼ်းၵိုၵ်းတူဝ်ၼမ်ၼမ်ၼႆ ဢမ်ႇသင်ႇထုၵ်ႇၵေႃႈ ၸၢင်ႈၺႃးပိူၼ်ႈထတ်းထၢမ်လႆႈၼႆၶႃႈၼေႃႈ။ လွင်ႈၼႆႉၵေႃႈ ႁႂ်ႈၸၢင်ႈလႆႈႁပ်ႉႁူႉၵၼ်ႁေ ၾၢင်ႉသတိၵၼ် ႁင်းၽႂ်ႁင်းမၼ်းၶႃႈၼေႃႈ။ တွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼႆၶႃႈ။ ၵမ်းၼႆႉ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းႁႃႉ ဢမ်ႇၼၼ်ၵေႃႈ တွင်ႈထၢမ် ဢမ်ႇၼၼ်ၵေႃႈ ၼႄႉၼမ်းလႄႈ ၸိူင်ႉၼႆၶႃႈၼေႃႈ။ ၵေႃႈယိၼ်းလီႁူမ်ၸူမ်း ႁပ်ႉတွၼ်ႈတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းယူႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ မႃးဢၢၼ်ႇတၢင်းႁၼ်ထိုင်ၶႃႈ။ 2,345 လွၵ်းလၵ်းၼၼ်ႉ မီးတီႈဝဵင်းပၢင်ႇဢူႈလူင် လႄႈ ဝဵင်းမိူင်းၵုတ်ႈၶႃႈဢေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ဢူဝ်းႁူဝ်း ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးပၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဝဵင်းပၢင်ႇဢူႈလူင် လႄႈ ဝဵင်းမိူင်းၵုတ်ႈၼႆႉ တေလႆႈဝႃႈပဵၼ်ပိုၼ်ႉတီႈဢၼ်ၶႅမ်ႉတႄႉတႄႉၶႃႈၼေႃႈ။ သၽႃႇဝသိင်ႇဝႅတ်ႉလွမ်ႉၵေႃႈ ၶႅမ်ႉၼႃႇၼေႃႈ လီၼႃႇၼေႃႈ ၵတ်းၸိုၼ်ႈယဵၼ်ၸႂ်။ ပေႃးယဝ်ႉၵေႃႈ မိူင်းၵုတ်ႈၼႆႉၵေႃႈ တေလႆႈဝႃႈပဵၼ်မိူင်းဢၼ်ဢွၵ်ႇသဵင်ၼေႃႈ ၸိုဝ်ႈသဵင်ယႂ်ႇ လိုဝ်းလင်လူင်ဝႆႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ်ဝႃႈ မိူဝ်ႈၼႆႉ ဢမ်ႇမိူဝ်းၵုမ်ႇလၢတ်ႈၶၢဝ်ႇဝၢၼ်ႈမိူင်းသုၵ်ႉသၵ်ႉၵူၺ်း လၢတ်ႈလွင်ႈဢမ်ႇသုၵ်ႉသၵ်ႉ ပဵၼ်မိူင်းလႂ်ဢေႃႈ။ ဢၼ်ၶႂ်ႈဝႃႈၼႆႉ မိူဝ်ႈလႂ်မိူဝ်ႈလႂ်ၵေႃႈ လၢတ်ႈၶၢဝ်ႇမိူင်းသုၵ်ႉသၵ်ႉ လၢတ်ႈဢၼ်သုၵ်ႉသၵ်ႉၽွင်ႈ ၶႂ်ႈဝႃႈႁဵတ်းၸိူင်ႉၼႆၶႃႈ။ ဢေႃႈ လႆႈၶႃႈ ဢေႃႈ လႆႈၶႃႈ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေလႆႈထွမ်ႇၶၢဝ်ႇငၢဝ်းလၢႆလၢႆတွၼ်ႈၼၼ်ႉၵေႃႈ တေၶတ်းၸႂ်ဢဝ်မႃးပိုၼ်ၽႄႈပၼ်ၶႃႈၼေႃႈ။ ဝႃႈတေပဵၼ်လွင်ႈၵၢၼ်မိူင်းႁႃႉ လွင်ႈၵၢၼ်သိုၵ်း ငဝ်းလၢႆးလုမ်ႈၾႃႉ ပဵၼ်ႁိုဝ်ၽွင်ႈ ယဝ်ႉၵေႃႈ လွင်ႈတၢင်ႇၸိူဝ်ႉတၢင်ႇပိူင်ၽွင်ႈ လႄႈၸိူဝ်းၼႆႉၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တေၸၢင်ႈပဵၼ်လွင်ႈယႂ်ႇယဝ်ႉ ပေႃးဝႃႈၵူၼ်းမိူင်းၾလိတ်ႉပိၼ်ႇၶဝ်သမ်ႉ ၶိုၼ်ႈႁႃသၢင်ႈလိူင်ႈတေႃႇၵူၼ်းၶိူဝ်းၶႄႇ ဢၼ်မီးၼႂ်းမိူင်းၶဝ်ၼႆဝႃႈ။ ဢေႃႈ ဝႃႈၼၼ်ၼေႃႈ။ ၼၼ်ႉယဝ်ႉၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီ ပၵ်းတႃပႂ်ႉတူၺ်းၶႃႈၼေႃႈ။ သၢႆငၢႆငဝ်းလၢႆး ဝူင်ႈၵၢင်ၶႄႇ လႄႈတင်း ၾလိတ်ႉပိၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ မိူင်းႁဝ်းၼႆႉ ႁဝ်းၶႃႈၵေႃႈ ၵိုင်ႇလီလႆႈႁၵ်ႉၶႃႈၼႆၼေႃႈ။ ၸႂ်ႈယဝ်ႉၶႃႈ။ ဢမ်ႇဝႃႈတေပဵၼ်ၵူၼ်းၶိူဝ်းဢီႈသင် ၽႃႇသႃႇဢီႈသင် ၼပ်ႉယမ်ဢီႈသင်ၼႆၶႃႈၼေႃႈ ၵေႃႈလူဝ်ႇလႆႈမီးလွင်ႈပဵၼ်ပၢႆ ၼပ်ႉယမ်ၵၼ်ၼႆ ၶႂ်ႈဝႃႈၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ လႆႈၸႂ်ပွင်ႇၵႂၢမ်း လွႆလၢဝ်းတႄႉၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ၸႂ်ႈယဝ်ႉၶႃႈၼေႃႈ ပဵၼ်ပွင်ႇၵႂၢမ်းတီႈဢၼ်မီးတီႈပွင်ႇၵႂၢမ်းမၢႆလႄႈ လႆႈႁဵၼ်းႁူႉတင်းၼမ်တင်းလၢႆၼႆၶႃႈၼေႃႈ။ မႃးထႅင်ႈၶႃႈ ၼမ်ႉၶမ်း ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇၵူႈဝၼ်းၶႃႈ ဝႆႉသတိယူႇတႃႇသေႇၶႃႈ။ ၵဵင်းမႂ်ႇဝၼ်းထီႉ 22 ၼႆႉ တူၵ်းၼမ်ယူႇၶႃႈဢေႃႈ ဝႃႈၼၼ်ၼေႃႈ။ တီႈၶႃႈ သၢႆမွၵ်ႇႁွမ်ယူႇၵေႃႈ ၾူၼ်တူၵ်းမိူၼ်ၵၼ်ၶႃႈ မိူဝ်ႈၼႆႉၼႆႉၶႃႈၼႃႇ မိူဝ်ႈႁူဝ်ၶမ်ႈၼႆႉၶႃႈၼႆႉ ၾူၼ်တူၵ်းၶႃႈ။ ႁပ်ႉထွမ်ႇပၼ်ႁႅင်းတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉတႄႉၵေႃႈ မႃးဢုပ်ႇဢူဝ်းတူင်ႉတၵ်ႉပီႈၼွင်ႉႁဝ်းၶႃႈ တွၼ်ႈၵၢင်ဝၼ်းၼႆႉၶႃႈၼေႃႈ။ တွၼ်ႈဢုပ်ႇဢူဝ်းႁဝ်းၶႃႈၼႆႉ မၢင်ပွၵ်ႈၵေႃႈပဵၼ်ၵၢင်ၼႂ်ၼေႃႈ မၢင်ပွၵ်ႈၵေႃႈပဵၼ်ၵၢင်ဝၼ်းလႄႈ ၸိူင်ႉၼႆၼေႃႈ။ ၵႃႈပၢၼ်မိူဝ်ႈလဵဝ်တႄႉၵေႃႈ ၶိုတ်းၵၢမ်ႇၼႃႇၶႃႈၼေႃႈ ႁဝ်းၶႃႈတၼ်းမိူဝ်ႈလႂ်ၵေႃႈ ႁဝ်းထွမ်ႇလႆႈတႃႇသေႇ ႁဵတ်းၸိူင်ႉၼႆၼႃႇ။ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ဢၵျၢင်ႉတၢင်းယၢမ်ႈၶႄႇၼႆႉ မၼ်းတိုၼ်းဢမ်ႇလီၼၼ်ႉယဝ်ႉ ၽိူဝ်ႇႁဵတ်းၵေႃႉၼႆႉ တႃႇမႄႈၼႃႈႁၢမ်းၵိုင်ႇဝႃႈယဝ်ႉဢေႃႈ ဝႃႈၼၼ်ၼေႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေပဵၼ်ႁိုဝ်တႄႉ ဢမ်ႇႁူႉ။ ဝူင်ႈၵၢင်ဢၼ်ၾီႇလိပ်ႉပိၼ်းလႄႈတင်းၶႄႇ မိူဝ်ႈလဵဝ်ၵေႃႈ မႃးႁႅင်းၶႃႈၼေႃႈ။ ၸိူင်ႉမိူဝ်ႈၸဝ်ႉတီႈႁဝ်းၶႃႈထွမ်ႇၵႂႃႇ တၢင်းၾၢႆႇၾီႇလိပ်ႉပိၼ်းတႄႉ ၶဝ်ၵေႃႈလၢတ်ႈဝႃႈ ၶဝ်ၼၼ်ႉ ၺႃးၶႄႇႁဵတ်းတီႈၼၼ်ႉၼႃႇ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃး ၶႄႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈဝႃႈ ၶဝ်ၼၼ်ႉ ၺႃးႁဵတ်းတီႈဢွၼ်တၢင်း ႁဵတ်းၸိူင်ႉၼႆၶႃႈဝႃႈၼႆ။ ၵွပ်ႈၼၼ်လႄႈ ၽႂ်လႆႈႁဵတ်းတီႈၽႂ်ဢွၼ်တၢင်းၵေႃႈ သမ်ႉပေႃးဢမ်ႇႁူႉယဝ်ႉၼႆၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ႁၼ်လီၸွမ်းပွင်ႇၵႂၢမ်းၼႆႉယူႇၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ တီႈၼမ်ႉၶမ်း တၢင်းႁွင်ႇၼမ်ႉမၢဝ်း ထူမ်ႈၵူႈဝၢၼ်ႈယဝ်ႉၶႃႈ ယၢမ်းလဵဝ်ၼႆႉ ဢေႃႈ ဝႃႈၼၼ်ၶႃႈၼေႃႈ။ ၵေႃႈယွၼ်းႁႂ်ႈၵူႈၵေႃႉလွတ်ႈၽေးၵၼ်ၼႆၶႃႈၼေႃႈ။ ၽေးၼမ်ႉၼႆႉၵေႃႈ မိူဝ်ႈလဵဝ်ၵေႃႈ ဝႆႉမဝ်ၵေႃႈဢမ်ႇလႆႈ ၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶႄႇၼႆႉ ႁႃႁိမ်ဢဝ်ဝၢၼ်ႈမိူင်းပိူၼ်ႈ ပေႃးဢမ်ႇႁတ်းႁၢႆႉတေႃႇၶဝ်ၼႆ ၶိုၼ်ႈၶႅၼ်းၶဝ်ႁိမ်ၶွင်ပိူၼ်ႈယဝ်ႉၼႆၼေႃႈ။ ဢေႃႈ ဢေႃႈၶႃႈ ယိၼ်းၸူမ်းလႄႈ ပၼ်တၢင်းႁၼ်ထိုင်မႃးၶႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈ ဢၼ်ပၢင်ႇလၢႆႇၶႄႇပွတ်းၸၢၼ်းၼၼ်ႉတႄႉ လုမ်းတြႃးၵေႃႈ တႅပ်းတတ်းယဝ်ႉ ယဝ်ႉၵေႃႈ မီးလၢႆလၢႆမိူင်းၶႃႈၼေႃႈ 14 ၸိုင်ႈမိူင်း ပိူၼ်ႈၵေႃႈလႆႈဢွၵ်ႇမႃးလၢတ်ႈၶႃႈၼေႃႈဝႃႈ ႁႂ်ႈၶႄႇၼႆႉ ၼပ်ႉယမ်လုမ်းတြႃးၼႆၶႃႈဝႃႈ။ ၵူၺ်းၵႃႈ ၶႄႇတႄႉၵေႃႈလၢတ်ႈဝႃႈ ဢမ်ႇႁူႉ ဢမ်ႇႁၼ် ဢမ်ႇသူၼ် ဢမ်ႇဢဝ်ၼၼ်ႉၶႃႈၼႃႇၼေႃႈ။ ၶဝ်လႆႈဢဝ်သိုၵ်းဢဝ်ပိုၼ်း ၶဝ်ဝႃႈၵူၺ်းၼႆ လွင်ႈတၢင်းပဵၼ်ႁဵတ်းၸိူင်ႉၼႆဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵွပ်ႈတႆးႁဝ်းၼင်ႇၵၼ် ပေႉၵိၼ်ၵၼ် ဢမ်ႇပေႃးပၢႆႈဢဝ်ၵူၼ်းတၢင်ႇၶိူဝ်းမႃးပေႉၵိၼ်ထႅင်ႈ ၵွပ်ႈၼၼ်လႄႈ ၸင်ႇပၢႆႈ ထၢမ်တူၺ်း ၽႂ်ၽႂ်ၵေႃႈ ဢမ်ႇၶႂ်ႈၽၢတ်ႇယၢၼ်ဝၢၼ်ႈမိူင်းသေၵေႃႉၼႆၼေႃႈ။ ဢေႃႈၶႃႈ ပေႃးဝႃႈမႃးထွမ်ႇၸိူင်ႉၼႆယဝ်ႉၵေႃႈ ပဵၼ်ဢၼ်လီၶေႃးၶူမ်ၼႆတႄႉၶႃႈၼႃႇ။ ၼႂ်းဝူင်ႈဝၢင်းၼႆႉ ၶႃႈသၢႆမွၵ်ႇႁွမ် လႆႈႁၼ်ၶၢဝ်ႇငၢဝ်းလၢႆလၢႆလွင်ႈၼေႃႈ ၵေႃႈၼႂ်းၸႂ်လိုၵ်ႉလိုၵ်ႉယဝ်ႉၵေႃႈ ပဵၼ်ဢၼ်လီၶေႃးၶူမ်ၸွမ်းၽဝၸၢတ်ႈပၢၼ်ၵူၼ်းမိူင်းႁဝ်းတႄႉၶႃႈၼႃႇ။ ႁဵတ်းသင်ၼႆ တေလႆႈဝႃႈၸိူင်ႉႁိုဝ်ၼႆ ပီႈၼွင်ႉႁဝ်းၶဝ် ၸိူဝ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ၶႅၼ်းတေႁူႉလီၼေႃႈ။ မိူဝ်ႈလဵဝ်ၼႆႉ ၶၢဝ်ႇငၢဝ်းဢွၵ်ႇမႃးၼႆ ပေႃးဝႃႈပဵၼ်ႁႅင်းၵၢၼ်ၼႆ ပေႃးဝႃႈႁဝ်းၵႂႃႇဢၢၼ်ႇတူၺ်းတီႈၼႂ်းၶွမ်းမႅၼ်ႉၼႆ ဢလူဝ်း ပိူၼ်ႈဝႃႈပဵၼ်ပီႈၼွင်ႉႁႅင်းၵၢၼ်ၼႆ ဢမ်ႇလူဝ်ႇဝႃႈႁိုဝ်ၶႃႈၼႃႇ။ ဝႃႈႁိုဝ်ဝႃႈႁႃလၢႆလၢႆ ဢမ်ႇႁူႉၶႃႈ ၵေႃႈတေဢမ်ႇလၢတ်ႈဢဝ်ၶႃႈၼေႃႈ။ ၽူႈလႂ်ၽႂ်တီႈဢၢၼ်ႇမႅၼ်ႈၺႃး ၶႂ်ႈလၢတ်ႈၼႄဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၵေႃႈလၢတ်ႈၼႄၵၼ်လႆႈၼႆၼႃႇ။ ဢၼ်တႄႉတႄႉမၼ်းၼႆႉ ပိူင်ပဵၼ်ငဝ်ႈငႃႇမၼ်းၼႆႉတႄႉ မၼ်းပဵၼ်တီႈၵူၼ်းၵမ်ႈတီႈၵမ်ႈတွၼ်ႈ ႁဵတ်းၸိူင်ႉၼႆၵူၺ်းၼေႃႈ။ ၵူၺ်းၵႃႈဝႃႈ ပေႃးပိူၼ်ႈႁၢမ်ႈဝႃႈပဵၼ်ၵူၼ်းမိူင်းၼႆဢေႃႈၼႆ မၼ်းႁၢမ်ႈပႃးၵၼ်ယၢပ်ႇမူတ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၵူၼ်းဝၢၼ်ႈယူႇယူႇ ၵူၼ်းႁႃၸဝ်ႉၵိၼ်ၶမ်ႈလႄႈ ၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇပႃးၸိူင်ႉၼႆၼႃႇ။ မိူဝ်ႈၼႆႉမီးၶၢဝ်ႇဢွၵ်ႇမႃးထႅင်ႈယဝ်ႉ ၶဝ်လၢတ်ႈဝႃႈ မီးၵူၼ်းမိူင်းႁူမ်ႈတုမ်ၼႆႉ ၸုမ်းၸိူဝ်းၼိုင်ႈဝႃႈ ၵႂႃႇမီးလွင်ႈလွၵ်ႇငိုတ်ႈတေႃႇပီႈၼွင်ႉၵူၼ်းထႆး ႁဵတ်းၼႆဝႃႈၼႆ။ ၶၢဝ်ႇငၢဝ်းဢၼ်ၼႆႉၵေႃႈ လိုဝ်းလင်ဝႆႉၼႆ မိူဝ်ႈလဵဝ်ၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေဢၢၼ်ႇတူၺ်းလီလီႁဵင်ၵႂႃႇမႃး ဢၢၼ်ႇၼႄပၼ်ပီႈၼွင်ႉႁဝ်းၶႃႈၵႂႃႇထႅင်ႈ ႁဵတ်းၸိူင်ႉၼႆၼႃႇ။ သၢႆငၢႆငဝ်းလၢႆးမၼ်း ပဵၼ်ႁဵတ်းၼႆဝႃႈ ၵေႃႈၾၢင်ႉယူႇၾၢင်ႉၵိၼ်ၵၼ် ႁင်းၽႂ်ႁင်းမၼ်းၼေႃႈ။ ၶေႃႈၵႂၢမ်းဢၼ်ဝႃႈ ပၢၼ်ၼဝ်ႈတူင်ႇ ပႃးၵၼ်ၼဝ်ႈတၢင်းသႃႉ ဢၼ်ဝႃႈၼၼ်ႉ မၼ်းၵေႃႈႁၢမ်ႈၶႂ်ႈပဵၼ်ဢၼ်တႄႉၵေႃႈၼေႃႈ။ ပေႃးဝႃႈပိူၼ်ႈထတ်းမႃးၼႆၵေႃႈ ပႃးၵၼ်ယၢပ်ႇမူတ်းႁဵတ်းၼႆၼႃႇ။ မႃးထႅင်ႈၶႃႈ ၶႄႇၼႄၼမ်ႉၸႂ်ၶဝ်ထႅင်ႈယဝ်ႉ ႁဵတ်းပေႉၵိၼ်ပိူၼ်ႈ ႁဵတ်းပေႉၵိၼ်မိူင်းလဵၵ်ႉၼႆၼေႃႈ။ ဢေႃႈၶႃႈ တႆးႁဝ်းၶႃႈၼႆႉ မိူၼ်ႁၢင်ႈ ဢမ်ႇမေႃၸႂ်လဵၵ်ႉၼေႃႈဝႃႈ မီးၼမ်ႉၸႂ်ၶႂ်ႈႁဵတ်းပွႆးယူႇတိၵ်းတိၵ်းဝႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၼႆႉၵေႃႈ မၢင်ပွၵ်ႈမၢင်လႂ်ၵေႃႈ မီးၵႂၢမ်းထၢမ်မိူၼ်ၵၼ်တႄႉၶႃႈၼေႃႈ။ ႁဝ်းတေႁၼ်လႆႈဝႃႈ မၢင်ၸိူဝ်းၼႆႉ ပိူၼ်ႈထွမ်ႇၶၢဝ်ႇ ပိူၼ်ႈတူၺ်းၶၢဝ်ႇႁႃႉၵေႃႈ ဢမ်ႇႁူႉၼႃႇ။ ဢၼ်ၼႆႉတႄႉ ႁဝ်းဢမ်ႇၸႂ်ႈလႆႈဝႃႈ ဝႃႈႁင်းၽႂ် ယဝ်ႉၵေႃႈ ၼႄၽႂ်ၶႃႈၼေႃႈ။ ၶႃႈတေၶႂ်ႈယွၼ်းၶႆႈၼႄပီႈၼွင်ႉႁဝ်းၶႃႈၼႃႇ။ လွင်ႈႁဵတ်းပွႆးႁဵတ်းလၢမ်းၼႆႉတႄႉၼႆ ပေႃးဝႃႈပဵၼ်ပီႈၼွင်ႉၵူၼ်းမိူင်းတႆးၶႃႈၼေႃႈ၊ ပီႈၼွင်ႉၵူၼ်းမိူင်းတႆး ႁဵတ်းတႄႉႁဵတ်းလႃႈ မၼ်းပဵၼ်သင် ၽႂ်ၵေႃႈဢမ်ႇဝႃႈသင်ၶႃႈၼေႃႈ၊ မၼ်းပဵၼ်ၼႂ်းဝၢၼ်ႈႁဝ်းမိူင်းႁဝ်း။ ဢၼ်ယူႇတီႈဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ႁဵတ်းၼၼ်ႉၶႃႈၼႆၼေႃႈ။ ပေႃးဝႃႈႁဵတ်းၼႆၸိုင် ၵူၼ်းတီႈဢၼ်ပိူၼ်ႈၵျေႃႇ ပိူၼ်ႈၸူမ်းၼႆႉ ၸွင်ႇမီးႁႃႉ မီးဢေႃႈ။ မၼ်းၵေႃႈပဵၼ်ၵူၼ်းတီႈဢၼ်ပိူၼ်ႈလႆႈႁပ်ႉၽွၼ်း ပၢင်ၽွၼ်းလီၼၼ်ႉၼႃႇ။ မိူၼ်ၸိူင်ႉၸဝ်ႈသႅင်ၸဝ်ႈလၢၼ်ႉ ပိူၼ်ႈလႆႈၶၢႆတၢင်းၵိၼ်တၢင်းယမ်ႉ ၼမ်ႉသူမ်ႈၼမ်ႉဝၢၼ် ႁဵတ်းၸိူင်ႉၼႆၼေႃႈ တီႈဢၼ်ပိူၼ်ႈလႆႈၽွၼ်းပၢင်။ ၵူၺ်းၵႃႈဝႃႈ ၵူၼ်းမၢင်ၸိူဝ်းၼႆႉ ပိူၼ်ႈၵေႃႈဢွၼ်ၵၼ် သႄႉသွမ်းၶႃႈၼႃႇ။ ႁဝ်းႁိုဝ်လႆႈႁူႉၼႆၵေႃႈ ႁတ်းတူၺ်းဢၼ်ပိူၼ်ႈပၼ်တၢင်းႁၼ်ထိုင်ဝႃႈသင်ဝႃႈၸိူင်ႉၼႆၼေႃႈ။ မၢင်ၵေႃႉပိူၼ်ႈၵေႃႈဝႃႈ သဵင်လင်ဝႃႈ သဵင်လင်ဢွတ်ႇဢၢၼ်ႇမေႃးမႄးဝႃႈ ယဝ်ႉၵေႃႈ ၵႃးၵေႃႈၵပ်ႉဝႃႈ ၽိူဝ်ႇလူဝ်ႇလူဝ်ႇႁိပ်ႈၵႂႃႇတီႈၼၼ်ႈတီႈၼႆႈဝႃႈ။ မၢင်ၵေႃႉၵေႃႈဝႃႈ ႁဵတ်းသင်ၶဝ်ပေမႃးၵျေႃႇဝႃႈၼၼ်ၼႆဝႃႈ သမ်ႉဝႃႈပဵၼ်ၵူၼ်းပၢႆႈတီႈမႆႈမႃးသေႃႉတီႈၵတ်း ႁဵတ်းသင်ႁႂ်ႈပေၵႆႉႁဵတ်းပွႆးၼၼ်ႉၼႆ။ ၵမ်ႈၼမ်တႄႉ ပိူၼ်ႈၵေႃႈတေဝႃႈ ႁဵတ်းၸိူင်ႉၼၼ်ၼႆၼၼ်ႉၼႃႇၼေႃႈ။ ၵမ်းၼႆႉ မၢင်ၸိူဝ်းၵေႃႈလၢတ်ႈဝႃႈ လွင်ႈႁဵတ်းပွႆးႁဵတ်းလၢမ်းဢၼ်ဝႃႈၼႆႉ ပိူဝ်ႈတႃႇႁၵ်ႉသႃၾိင်ႈငႄႈ ပိူဝ်ႈတႃႇႁၵ်ႉသႃၾိင်ႈႁိတ်ႈႁွႆးႁဝ်း ဢမ်ႇႁႂ်ႈမၼ်းႁၢႆဢေႃႈ၊ ပဵၼ်လွင်ႈတီႈလီႁဵတ်းဢေႃႈၼႆ မၢင်ၵေႃႉၵေႃႈဝႃႈၸိူင်ႉၼႆ။ မၢင်ၸိူဝ်းၵေႃႈဝႃႈ ဢေႃႈ ၸႂ်ႈယဝ်ႉၶႃႈ၊ ပိူဝ်ႈတႃႇႁၵ်ႉသႃၾိင်ႈႁိတ်ႈႁွႆးၼႆ မၼ်းလူဝ်ႇလႆႈႁဵတ်းယႂ်ႇႁဵတ်းလူင် ႁဵတ်းၶေႉၵၼ်ၶႅင်ႇၵၼ် ႁဵတ်းပဵၼ်လၢႆတီႈလၢႆတၢင်းၵေႃႈလႆႈယူႇ။ မိူၼ်ၸိူင်ႉၼင်ႇ ဝဵင်းၼိုင်ႈၵေႃႈ ႁဵတ်းႁဵတ်းၼိုင်ႈတီႈ ႁဵတ်းၼၼ်ၵေႃႈ ပေႃးယူႇ လီယူႇ ပိူဝ်ႈတႃႇႁၵ်ႉသႃၾိင်ႈႁိတ်ႈႁွႆးၼၼ်ႉ မၼ်းၵေႃႈ ပၼ်တၢင်းႁၼ်ထိုင်ၸိူင်ႉၼႆၼႆဢေႃႈ။ ပီႈၼွင်ႉႁဝ်းၶဝ်ၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ မၢင်တီႈၼႆႉဝႃႈ ႁဵတ်းပွႆးၼမ်ၼႃႇ ဝတ်ႉၵျွင်းမၢင်တီႈၵေႃႈ ပိူၼ်ႈသမ်ႉပေႃးဢမ်ႇၶႂ်ႈႁပ်ႉပီႈၼွင်ႉတႆးၵေႃႈ မီးမႃးၶႃႈဢေႃႈ မိူဝ်ႈလဵဝ်ၼႆႉၼႆဝႃႈ။ လႆႈငိၼ်းဝွင်ႈဝွင်ႈဝႅင်ႈဝႅင်ႈၸိူင်ႉၼႆမႃးၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်တီႈဝတ်ႉၵျွင်းဢၼ်လႂ်တီႈလႂ်ၸိူင်ႉႁိုဝ်တႄႉ ၶႃႈၵေႃႈဢမ်ႇႁူႉမိူၼ်ၵၼ်ၼႆၶႃႈၼေႃႈ။ လွင်ႈၼႆႉ ၽူႈလႂ်ၽႂ်ႁူႉၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈ။ ၵွပ်ႈၼၼ်ယဝ်ႉဢႃႈ လွင်ႈပွႆးလၢမ်းၼႆႉတႄႉၵေႃႈ ၶျေႃႉလႆႈၵေႃႈ ၶျေႃႉၽွင်ႈၵေႃႈလီယူႇၼႆ ပိူၼ်ႈတႄႉၵေႃႈ ဢွၼ်ၵၼ်ဝႃႈၸိူင်ႉၼႆၼႆၼေႃႈ။ မိူဝ်ႈလဵဝ်ၼႆႉ ၶႅၼ်းၼႃႇ ဢလူဝ်း ပိူၼ်ႈၶဵင်ႈၶႅင်ထတ်းၵၼ်ၼေႃႈ ပိူၼ်ႈၶဵင်ႈၶႅင်ပၵ်းတႃတူၺ်း ႁဵတ်းၸိူင်ႉၼႆၼႆႉ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းငိူဝ်ႈလူင်လႃႇ တီႈယုမ်ႇယမ် ႁဝ်းမီးယူႇ မၢႆမၢၵ်ႇၼပ်ႉ ၸဝ်ႈၶူးဝႃးၵေႃႈမီး သမ်ႉၵႂႃႇယိပ်းတၢင်းယုမ်ႇယမ်ပိူၼ်ႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ မီးၼၢင်းၵေႃႉၼိုင်ႈ ဢၼ်ၼႆႉလႄႈ တေပဵၼ်ပီႈၼွင်ႉၵူၼ်းထႆးၶႃႈၼႃႇ။ ပိူၼ်ႈသင်ႇသိုဝ်ႉလၢၵ်ႈၽွႆးဝႃႈ ၵူၺ်းၵႃႈဝႃႈ သမ်ႉလႆႈမႃးပႃးသဵၼ်ႈဢၼ်မီးၽီႁုင် ႁဵတ်းၼႆဝႃႈၼႆၼႃႇ။ ဢလူဝ်း မီးၸွတ်ႇမီးၸေးတႄႉၼင်ႇၵဝ်ႇၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈဝၼ်းထီႉ 21 ဝၼ်း ဝဵင်းၵျွၵ်ႉမႄးႁဝ်း ဢမ်ႇမီးၾူၼ်ယဝ်ႉ ႁၼ်လႅတ်ႇယဝ်ႉၶႃႈ ၼွင်ႉသၢႆမွၵ်ႇႁွမ်။ ဢေႃႈ ဝၼ်းၼၼ်ႉၶႃႈ။ ဢေႃႈၶႃႈ လႆႈၸႂ်ၶႃႈၾူၼ်ၼႃႇၶႃႈ မႂ်ႇၶႃႈ။ ၵေႃႈႁၼ်လႅတ်ႇၵေႃႈ ၶႅၼ်းဢိတ်းၶႃႈၼေႃႈ ပေႃးၾူၼ်တူၵ်းႁႅင်းၼႃႇ မႆႈၸႂ်ၵူဝ်ၼမ်ႉထူမ်ႈထႅင်ႈ ႁဵတ်းၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶၢဝ်ႇၶၢႆ ၶၢဝ်ႇၶႆႈ ဢေႃႈ ၶဝ်ၶႆႈလွမ်ႉႁူဝ်ႉ ၶဝ်ၶႆႈလွမ်ႉႁူဝ်ႉ ဢဝ်မိူင်းတႆးတိၵ်းတိၵ်းလႃႈ။ မိူင်းတႆးၵေႃႈ မီးဢၼ်ထွတ်ႈဢၼ်မျၢတ်ႈယူႇလူး ၶႄႇၼၼ်ႉ ၸႂ်ဢမ်ႇလီဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူင်းတႆးႁဝ်းၶႃႈၵေႃႈ ပဵၼ်မိူင်းဢၼ်ပဵၼ်ပိုၼ်ႉတီႈဢၼ်လီၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽတ်ႉၽဵင်ႇႁူမ်ႁူမ်ယဝ်ႉၼႆၶႃႈၼႃႇ ဢမ်ႇဝႃႈတေပဵၼ်လိၼ်ၶႃႈၼေႃႈ တူၼ်ႈမႆႉတူၼ်ႈတွၵ်ႇ မႄႈၼမ်ႉ ပေႃးႁဝ်းမႃးတူၺ်း ဢၼ်တီႈႁဝ်းၶႃႈၵိူတ်ႇပဵၼ်ၶိူဝ်းတႆးၼႆႉ ႁဝ်းၶႃႈၵေႃႈ ဢမ်ႇလီၸႂ်လဵၵ်ႉၶႃႈၼႃႇ။ မိူဝ်ႈပွၵ်ႈၼိုင်ႈ ၶႃႈလႆႈထွမ်ႇၽူႈႁူႉၶဝ် ပိူၼ်ႈၶႆႈၼႄၼေႃႈ ပိူၼ်ႈဝႃႈ ၶိူဝ်းတႆးၼႆႉဝႃႈ ပၢၼ်ပူႇမွၼ်ႇၼၢႆးယႃႈႁဝ်းၼႆႉ ပိူၼ်ႈၼႆႉ ၶပ်းၶိုင်ဝႆႉပၼ်လုၵ်ႈလၢၼ်ၼႆႉ ၶႅမ်ႉၶႅမ်ႉၵမ်းလဵဝ်ဢႃႈ။ ပူႇမွၼ်ႇၼၢႆးယႃႈႁဝ်းၼႆႉဝႃႈ ပိူၼ်ႈၵေႃႈတေဝၢၼ်ႈတႄႇမိူင်းၼႆႉ ပိူၼ်ႈတေၵႂႃႇႁႃလိူၵ်ႈတီႈဢၼ်လီလီၸိူင်ႉၼႆ တီႈပၢင်ႇတီႈပဵင်း တီႈဢၼ်မီးမႄႈၼမ်ႉႁႄႉၼႆႉ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးဝူၼ်ႉသွၼ်ႇတူၺ်းၼႆ ပီႈၼွင်ႉၶႃႈ ၾၢင်ႉတူၺ်း တီႈဝၢၼ်ႈတႆးၼႆႉ ၵေႃႈတေမီးဝၢၼ်ႈၶႃႈၼေႃႈ မီးႁိူၼ်း ယဝ်ႉၵေႃႈမီးမႄႈၼမ်ႉလႆလၢတ်ႈ ႁဵတ်းၸိူင်ႉၼႆ။ ပိူၼ်ႈၵေႃႈဝႃႈ မိူဝ်ႈပၢၼ်ပူႇမွၼ်ႇၼႆႉ ပူႇမွၼ်ႇၼၢႆးယႃႈၶွင်တႆးၼႆႉ ပိူၼ်ႈၵေႃႈလိူၵ်ႈဢဝ်တီႈၸိူင်ႉၼႆဝႆႉပၼ် ဢေႃႈ ႁဵတ်းၼႆၼၼ်ႉၼႃႇၼေႃႈ ၵႂႃႇတႄႇဝၢၼ်ႈတႄႇမိူင်းပၼ်ၸိူင်ႉၼႆၼႆႉ။ ၵူၺ်းၵႃႈ လီသေလၢႆၼႆႉ ဢၼ်သႅၼ်းႁုၼ်ႈတၢင်းလင်သမ်ႉ ဢမ်ႇၵႅတ်ႇၵင်ႈလႆႈတႄႉတႄႉလႄႈ မၼ်းၵေႃႈၸင်ႇႁဵတ်းႁႂ်ႈၵူၼ်းမိူင်းၼႆႉ လႆႈထူပ်းတၢင်းယၢပ်ႇၽိုတ်ႇၸိူင်ႉၼႆယဝ်ႉဢႃႈ။ ပိူၼ်ႈတႄႉၵေႃႈ ပၼ်တၢင်းႁၼ်ထိုင်ၸိူင်ႉၼႆၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၼႆႉၶႃႈၼႃႇ ၶႃႈၶုၵ်းၸႂ်လႆႈ ဢၼ်ပဵၼ် မၼ်းတေမီးၼႂ်းပပ်ႉႁဵၼ်းလိၵ်ႈတႆးၼၼ်ႉၶႃႈၼႃႇ ၸၼ်ႉ 1 ႁႃႉ ၸၼ်ႉ 2 ၼႆႉ လႅပ်ႈတေပဵၼ်ၸၼ်ႉ 2 ၼေႃႈ ဢၼ်တႅမ်ႈဝႆႉပုၼ်ႈပၢင်ႈပေႃႈမႄႈ ပုၼ်ႈပၢင်ႈလုၵ်ႈလၢင်း ပုၼ်ႈပၢင်ႈၶူးသွၼ်ၼၼ်ႉၶႃႈၼႃႇ။ ၶႃႈၶုၵ်းၸႂ်လႆႈၶေႃႈၵႂၢမ်းဢၼ်ဝႃႈ ၶူဝ်းပူၺ်ႈၼႆႉၼႃႇ ပေႃးဝႃႈပေႃႈမႄႈမီးၶူဝ်းၶွင်ငိုၼ်းၶမ်း မီးၶူဝ်းပူၺ်ႈဝႆႉပၼ်လုၵ်ႈလၢင်းၼႆၵေႃႈ လုၵ်ႈလၢင်းၼႆႉ လူဝ်ႇမီးၼမ်ႉၵတ်ႉသေ ႁၵ်ႉသႃၵႂႃႇလႄႈၼႆဝႃႈၼေႃႈ။ ယၢမ်ႈလႆႈငိၼ်းၸိူင်ႉၼၼ်ၼႃႇ။ မိူဝ်ႈဝၼ်းၼၼ်ႉတႄႉ ႁဝ်းၵေႃႈဢမ်ႇပေႃးႁူႉတီႈပွင်ႇမၼ်းၶႃႈၼေႃႈ။ ၵူၺ်းၵႃႈဝႃႈ လင်လင်မႃးဝူၼ်ႉတူၺ်းၼႆၵေႃႈ မႅၼ်ႈတႄႉၼေႃႈ။ ပေႃးႁဝ်းမႃးလဵပ်ႈႁဵၼ်းတူၺ်းတူၺ်းၼႆႉ မိူၼ်ၼင်ႇဝႃႈ တူဝ်ယၢင်ႇမၼ်း ပေႃႈမႄႈမီးဝႆႉငိုၼ်းၵွၼ်ႈၼိုင်ႈၶႃႈၼေႃႈ ပၼ်လုၵ်ႈ မွပ်ႈပၼ်လုၵ်ႈၼႆႉ ပေႃးဝႃႈပဵၼ်လုၵ်ႈတီႈဢၼ်မေႃဝူၼ်ႉမေႃသွၼ် မေႃၶိုင်မေႃပွင်ၼႆၸိုင် လုၵ်ႈၼၼ်ႉၵေႃႈ တေၸၢင်ႈဢဝ်ငိုၼ်းၼႆႉၵႂႃႇလူင်းတိုၼ်း ဢမ်ႇၼၼ်ၵေႃႈ ၵဵပ်းႁွမ်တွမ်ၸူးဝႆႉ ပႅင်းၵိၼ်ၸႂ်ႉၸၢႆႇ ၵေႃႈၸၢင်ႈၸႂ်ႉၸၢႆႇၵႂႃႇလႆႈပဵၼ်ၶၢဝ်းတၢင်းၵႃႈႁိုဝ်။ မၢင်ၵေႃႉၼႆႉ ၸၢင်ႈလုမ်းလႃးတူၺ်းထိုင်တူဝ်လႄႈ ၼႃႈႁိူၼ်းၸဝ်ႈၵဝ်ႇၵႂႃႇတင်းၸူဝ်ႈၼႆၼေႃႈ။ ၵူၺ်းၵႃႈဝႃႈ လုၵ်ႈမၢင်ၵေႃႉသမ်ႉ ပႄႉသမ်ႉဝႃႈ ပေႃႈမႄႈမီးၶူဝ်းပူၺ်ႈပၼ်ၵေႃႈ ဢမ်ႇမေႃလုမ်းလႃး ဢဝ်သုၵ်ႉသၵ်ႉ ဢဝ်ၵွႆ ဢဝ်လူႉ ဢဝ်သုမ်းမူတ်း ႁဵတ်းၸိူင်ႉၼႆမၼ်းၵေႃႈမီးၼေႃႈ။ ၸွင်ႇမႅၼ်ႈၶႃႈ။ ၼမ်ႉၵတ်ႉပၢၼ်သိုပ်ႇပၢၼ် ဢၼ်ဝႃႈၼႆႉ မၼ်းလမ်ႇလွင်ႈၼႃႇၼေႃႈ။ ႁဝ်းမႃးတူၺ်းထႅင်ႈ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉၼင်ႇ ၶူဝ်းပူၺ်ႈဢီႈသင်ၵေႃႈယဝ်ႉၶႃႈၼေႃႈ၊ ဢမ်ႇဝႃႈတေပဵၼ်ၶူဝ်းၶွင်ငိုၼ်းၶမ်း လူတ်ႉၵႃး ပႃးၸဵမ်ၶွင်ႉ ၸိူဝ်းၼႆႉမိူၼ်ၵၼ်ၶႃႈၼႃႇ၊ ၶွင်ႉဝႃႈ ၽဵၵ်ႇဝႃႈ သင်ဝႃႈၸိူဝ်းၼႆႉ မၢင်ပွၵ်ႈၼႆႉ ပေႃႈမႄႈၼႆႉ ၶပ်းၶိုင်ဝႆႉပၼ် ၵူၼ်းတိတ်းတၢမ်း ၵူၼ်းတူၺ်းၵေႃႈၼမ်ၼႃႇ ၵူၺ်းၵႃႈ ပၢၼ်လုၵ်ႈလၢင်း ပၢၼ်သိုပ်ႇမႃးၼႆႉၼေႃႈ ပေႃးဝႃႈမေႃပွင်မေႃႁၢင်ႈၼႆၵေႃႈ မၼ်းၵေႃႈႁဵတ်းႁႂ်ႈၼႃႈၵၢၼ်ဢွင်ႇ ႁဵတ်းၸိူင်ႉၼႆၵေႃႈမီးၼေႃႈ။ ၵွပ်ႈၼၼ်လႄႈ ၶေႃႈၵႂၢမ်းဢၼ်ဝႃႈ ၼေႃႇတႅၼ်းၶိူဝ်း ဢၼ်ဝႃႈၼႆႉ လမ်ႇလွင်ႈတႄႉ ၵူၼ်းတီႈဢၼ်ၵိူတ်ႇမႃး ပေႃႇသီႇမီးမႃး ပေႃႇမႃးၵူၼ်းၵတ်ႉၶႅၼ်ႇ ဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉၼေႃႈ။ ၸင်ႇဝႃႈၼၼ်ၶႃႈ ၼမ်ႉၵတ်ႉတၢင်းၶႅၼ်ႇ ဢၼ်ဝႃႈၼႆႉၵေႃႈ လမ်ႇလွင်ႈတႄႉတႄႉၼေႃႈ။ မႃးထႅင်ႈၶႃႈ မႂ်ႇသုင်ႁူဝ်ၶမ်ႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မုၼ်ၸဝ်ႈပႃးၼၼ်ႉ မၼ်းဢမ်ႇလႆႈသွၼ်လိၵ်ႈလၢႆးသင်ယူႇၼေႃႈဝႃႈ။ ဢေႃႈ ၼၼ်ႉၼႃႇ ဢမ်ႇႁူႉဝႃႈၼေႃႈ ႁဵတ်းသင်လႄႈ ပေႉၵျၢမ်းၵေႃႈဢမ်ႇႁူႉ ပဵၼ်ထိုင်မုၼ်ၸဝ်ႈၼေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ႁႃႉ မုၼ်ၸဝ်ႈမုၼ်ၸၢင်း မၢင်ၸဝ်ႈမၢင်ပႃးၵေႃႈ ၸႂ်ႁၢဝ်ၼေႃႈ ၸႂ်ႁၢဝ်ၸႂ်ၵျၢမ်းဝႃႈ ၸင်ႇဝႃႈႁဵတ်းၸိူင်ႉၼႆ မၢင်ပႃးၼႃႇ ၵေႃႈဢမ်ႇၸႂ်ႈၵူႈပႃးၶႃႈ။ မႃးထႅင်ႈၶႃႈၼေႃႈ ပေႃႈမႄႈယွၵ်းၵေႃႈမီး လုၵ်ႈယွၵ်းၵေႃႈမီးၼေႃႈ လေႃးၵႃႉလူင်ၼႆႉဝႃႈ မႅၼ်ႈယဝ်ႉဝႃႈ မိူၼ်ၸိူင်ႉမိူဝ်ႈၸဝ်ႉတီႈႁဝ်းထွမ်ႇၶၢဝ်ႇၵႂႃႇၼေႃႈ ပေႃႈၼႆႉႁႂ်ႈလုၵ်ႈၵႂႃႇႁႃၼေႃႇ ပေႃးႁႃဢမ်ႇလႆႈၵေႃႈ ဢမ်ႇလူဝ်ႇၶဝ်ႈႁိူၼ်းႁႃႉၼႆဝႃႈ ယဝ်ႉၵေႃႈဢမ်ႇပၼ်လုၵ်ႈၶဝ်ႈႁိူၼ်းတႄႉႁႃႉၼႆဝႃႈ ဢလူဝ်း သမ်ႉပဵၼ်လုၵ်ႈယိင်းဢွၼ်ႇထႅင်ႈႁႃႉၼၼ်ႉၼႃႇ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ဝႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆၼေႃႈ။ လူင်းတၵ်ႉၵၼ်မႃးလႆႈၶႃႈ တွၼ်ႈဢုပ်ႇဢူဝ်းၼႆႉတႄႉၵေႃႈ ဢုပ်ႇၵၼ်ၵူႈလွင်ႈလွင်ႈၶႃႈၼေႃႈ။ ၶႃႈမီးလွင်ႈၼိုင်ႈၶႃႈၼႃႇ ၶႃႈတေၶႂ်ႈယွၼ်းၶႆႈၼႄပၼ်ပီႈၼွင်ႉႁဝ်းၶႃႈ ဢမ်ႇႁူႉဝႃႈပဵၼ်လွင်ႈတီႈဢၼ်လီၸူမ်းသိူဝ်းႁႃႉ ဢၼ်လီၸႂ်လဵၵ်ႉႁႃႉ ဢၼ်လီၶေႃးၶူမ်ႁႃႉ ၸိူင်ႉႁိုဝ်တႄႉၵေႃႈ ဢမ်ႇႁူႉယဝ်ႉၼႆၼႃႇ။ မီးယူႇပွၵ်ႈၼိုင်ႈၼေႃႈ လႆႈထွမ်ႇငိၼ်းပိူၼ်ႈလၢတ်ႈဝႃႈ ၵူၼ်းတီႈဢၼ်မႃးႁဵတ်းၵၢၼ်တီႈမိူင်းထႆးၼႆႉၼႃႇ မၼ်းတေမီးၼႃႈၵၢၼ်ထႅင်ႈဢၼ်ၼိုင်ႈ ၶဝ်ႁွင်ႉဝႃႈ ပႃးႁူဝ်ႉသ်။ ပႃးႁူဝ်ႉသ် ဢၼ်ဝႃႈၼႆႉ ႁဵတ်းၵၢၼ်ႁၢင်ႈလၢႆတႄႉ ၶႃႈၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ ပေႃးဝႃႈ ဝႃႈၸိူင်ႉၼႆၼႆ ၶႃႈတႄႉၵေႃႈ ဝူၼ်ႉဝႃႈပဵၼ်ၵၢၼ်တီႈဢၼ်ၽူႈၸၢႆးပိူၼ်ႈမႃးႁဵတ်းၵၢၼ်ႁပ်ႉတွၼ်ႈၶႅၵ်ႇ ပိူၼ်ႈမႃးႁဵတ်းၵၢၼ်ၼႂ်းသႅင်ႇမူၼ်ႈသိူဝ်းၸိူင်ႉၼႆၼႆႉ ယဝ်ႉၵေႃႈ ပိူၼ်ႈတေၶိုၼ်ႈၼိူဝ်ၶဵင်ႇ ယဝ်ႉၵေႃႈ ၼႄတူဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈ ပိူၼ်ႈဝႃႈၸိူင်ႉၼႆဝႃႈ ၵၢၼ်ပႃးႁူဝ်ႉသ်ၼႆႉ ၵူၼ်းတႆးၼႆႉ ႁဵတ်းၼမ်ဢေႃႈဝႃႈ။ ယွၼ်ႉၵွပ်ႈပိူဝ်ႈသင်လႃႇၼႆ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၸၢႆးတႆးၼႆႉ ၼႃႈတႃၶဝ်ႁၢင်ႈလီဝႃႈ။ ၵူၼ်းႁဵတ်းပႃးႁူဝ်ႉသ်ၼႆႉ ပဵၼ်ၵူၼ်းႁၢင်ႈလီ ၸင်ႇႁဵတ်းလႆႈ ၵၢၼ်ၸင်ႇၵႂႃႇလႆႈလီ ႁဵတ်းၼႆဝႃႈ ပိူၼ်ႈဝႃႈၸိူင်ႉၼႆဝႃႈ။ ၶႃႈၵေႃႈထွမ်ႇငိၼ်းၸိူင်ႉၼႆ ၶႃႈၵေႃႈဝူၼ်ႉယူႇၶႃႈဝႃႈ တေလႆႈၸူမ်းသိူဝ်းႁႃႉ တေလႆႈၸႂ်လဵၵ်ႉႁႃႉၼႆၼႆႉ။ ပီႈၼွင်ႉၶႃႈ ဝူၼ်ႉဝႃႈ ၵၢၼ်ပႃးႁူဝ်ႉသ်ဝႃႈသင်ဝႃႈၸိူင်ႉၼႆၼႆႉ ၸွင်ႇမၼ်းလီၸႂ်လဵၵ်ႉႁႃႉ ၸွင်ႇမၼ်းပဵၼ်ၸိူင်ႉႁိုဝ် ၽႂ်လႆႈႁူႉ ၸွႆႈလၢတ်ႈပၼ်ၽွင်ႈၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်း ၽူႈၸၢႆးတႆးၼႆႉၵေႃႈ ႁၢင်ႈလီတႄႉၼေႃႈ။ ဢလူဝ်း မၢင်ၵေႃႉၼႆႉ မိူၼ်ၸၢႆးၸိူင်းဢႃႈၼႃႇ။ ႁၢင်ႈလီသုင်ၶၢဝ်လဝ်းၶိူဝ်း ႁဵတ်းၸိူင်ႉၼႆၼေႃႈ။ ၵူၼ်းႁၢင်ႈလီတႄႉဢေႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယွၼ်ႉၶႄႇပွႆႇၼမ်ႉၽၢႆၶဝ်ၼမ်ႉလူၼ်ႉၼႃႇ ဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ တႃႉလီပၢႆႈၶိုၼ်ႈမူတ်းမူတ်း တႃႉလီပၢႆႈၶိုၼ်ႈမူတ်းမူတ်းၶႃႈလႃႇၼႆဝႃႈ။ ဢၼ်ၼႆႉပၼ်တၢင်းႁၼ်ထိုင်မႃးတီႈၶႄႇလႄႈတင်းၾီႇလိပ်ႉပိၼ်းၶႃႈၼေႃႈ၊ ၶဝ်မီးလွင်ႈတွၵ်ႇတႅၵ်ႇၵၼ်ၸိူင်ႉၼႆၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မၼ်းငိူဝ်ႈ မၼ်းဢမ်ႇႁတ်းတီႈၶႄႇ မၼ်းဢမ်ႇပေႉၶႄႇဢၼ်ၼၼ်ႉဝႃႈ။ ဝႃႈၸိူင်ႉၼၼ်ႁႃႉ။ ဢၼ်ၼႆႉတႄႉၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇထႅင်ႈၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ တၢင်းၾီႇလိပ်ႉပိၼ်းၶဝ်ၼႆႉ ၶဝ်ၵေႃႈဢွၵ်ႇမႃးလၢတ်ႈၸိူင်ႉႁဝ်းတေထွမ်ႇၶၢဝ်ႇၵႂႃႇၼၼ်ႉၼေႃႈ။ ဢၼ်တႄႉမၼ်းၼႆႉ ၾီႇလိပ်ႉပိၼ်းၼႆႉ ၶဝ်တၢင်ႇၵႂႃႇတီႈလုမ်းတြႃးလူၵ်ႈၶႃႈၼႃႇ။ လႄႈလုမ်းတြႃးလူၵ်ႈၵေႃႈ လၢတ်ႈဢဝ်ဝႃႈ တႅပ်းတတ်းမႃးဝႃႈ ၵူၺ်းၵႃႈၶႄႇတႄႉၵေႃႈဝႃႈ ၶဝ်တေဢဝ်သိုၵ်းဢပိုၼ်းဝႃႈၵူၺ်းဝႃႈ။ ဢဝ်သိုၵ်းဢပိုၼ်းၼႆႉ ဝႃႈႁိုဝ်တႄႉ ႁဝ်းၵေႃႈဢမ်ႇႁူႉမိူၼ်ၵၼ်ၼႃႇၶႃႈၼႃႇ။ ပၢင်ႇလၢႆႇၶႄႇပွတ်းၸၢၼ်းၼႆႉ ပေႃးဝႃႈႁဝ်းၶႃႈတူၺ်းၼႂ်းၽႅၼ်ႇတီႈၼေႃႈ ၶႄႇၶဝ်ၼႆႉၵေႃႈ ၶဝ်လႆႈတေၵႂၢင်ႈဢဝ်ဝႆႉ ၼႃႈၼမ်ႉဢၼ်ၼႆႉပဵၼ်ၶူဝ်းၶဝ် ၶဝ်ပိူင်ႇႁဵတ်းၸိူင်ႉၼႆၼၼ်ႉၼႃႇ။ မႃးထႅင်ႈၶႃႈ သီႇပေႃႉတႄႉ ႁိူတ်ႇယဝ်ႉၶႃႈ ဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ ထူမ်ႈပႃးႁိူၼ်းၵူၼ်းလူင်ၶႄႇ ႁေလႃႈဝႃႈ ဢေႃႈ ၼမ်ႉၼေႃႈ ၼမ်ႉထူမ်ႈ ၼႆႉပၼ်တၢင်းႁၼ်ထိုင်မႃးတီႈၼမ်ႉထူမ်ႈတီႈမိူင်းၶႄႇၼႆႉၼေႃႈ။ မႃးထႅင်ႈ ၵုၼ်ႁဵင်ထွမ်ႇယူႇၶႃႈ ဢေႃႈၶႃႈ။ မႃးထႅင်ႈၶႃႈ ပၵ်းပိူင် ပၵ်းပိူင် ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလူၺ်ႈလွင်ႈ ပၵ်းပိူင်ၵမ်းၶႃႈၼႃႇ ပၵ်းပိူင်ယၢင်ႇၼႆႉ လႅပ်ႈတေပဵၼ်လွင်ႈလႅၼ်းယႃႈၶႃႈယူႇၼေႃႈ။ ဢၼ်ၵဵဝ်ႇလူၺ်ႈလွင်ႈလႅၼ်းယႃႈၼႆႉၵေႃႈ ၶႃႈဝူၼ်ႉဝႃႈ ပီႈၼွင်ႉၵူၼ်းမိူင်းႁဝ်းၵေႃႈ ႁူႉဝႆႉၵေႃႈလီၶႃႈၼေႃႈ။ ပေႃးဝႃႈ လႆႈၵႂႃႇလႄႇ ၵႂႃႇဢႅဝ်ႇတီႈမိူင်းထႆးႁႃႉ ဢမ်ႇၼၼ်ၵေႃႈ ၵႂႃႇႁဵတ်းသင်ႁဵမ်ဝႃႈၼႆၶႃႈၼေႃႈ ၵေႃႈႁႂ်ႈလႆႈသတိၶႃႈၼေႃႈ။ ပေႃးဝႃႈၵႂႃႇလူတ်ႇလႅၼ်းယႃႈၼႆ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်းလႆႈၼႆၶႃႈၼေႃႈ။ ၵႂၼ်းလႅၼ်းယႃႈၼႆႉ မၼ်းတိူဝ်ႉၵူၼ်းလူတ်ႇမၼ်းၵူၺ်းဢမ်ႇၵႃးၼေႃႈ မၼ်းတိူဝ်ႉပႃးၵူၼ်းဢၼ်ယူႇႁိမ်းၸမ်ဢႃႈ။ မိူၼ်ၸိူင်ႉၼင်ႇႁိူၼ်းလင်ၼိုင်ႈ ပေႃးဝႃႈပေႃႈၸဝ်ႈႁိူၼ်းလူတ်ႇလႅၼ်းယႃႈၼႆ မၼ်းၵေႃႈၸၢင်ႈတိူဝ်ႉပႃးလုၵ်ႈလၢင်းၼၢင်းမေးၸိူင်ႉၼႆဢေႃႈ။ ပေႃးႁႂ်ႈလီတႄႉ တိုတ်းလႆႈၵေႃႈလီၼႃႇ လႅၼ်းယႃႈၼႆႉ မၼ်းပၼ်ၽွၼ်းလီၼေႃႈ။ မႃးထႅင်ႈၶႃႈ မုၼ်ၸဝ်ႈၼၼ်ႉ မီးလွင်ႈၵဵဝ်ႇယႃႈမဝ်းၵမ်ယူႇဝႃႈ 60 လႄႈ 16 ဢမ်ႇၸႂ်ႈမဵဝ်းလူဝ်ႇၶဵင်ႇတႃႉၵၼ်လူင်ၼႆၼေႃႈ။ ၼၼ်ႉၼေႃႈဝႃႈ ႁိုဝ်ၵေႃႈဢမ်ႇႁူႉၼၼ်ႉ။ ဢၼ်တႄႉမၼ်း ၸဝ်ႈသၢင်ႇဢွၼ်ႇၼၼ်ႉၵေႃႈ ၵႂႃႇႁိမ်ၽိူၼ်မႃးၼႆႉ ၵႂႃႇ မၼ်းတႄႉတႄႉ ၸဝ်ႈသၢင်ႇဢွၼ်ႇၵေႃႈ ၵႂႃႇယွၼ်းၶႂၢင်ႉမႃးၼေႃႈ ဢဝ်မႃးတႅမ်ႈလိၵ်ႈၼႆဝႃႈၼၼ်ၼႃႇ ၵေႃႈယင်းဝႃႈၸိူင်ႉၼၼ်။ မႃးထႅင်ႈၶႃႈ ၸဝ်ႈၶူးလူင်ၼႆႉ ဢမ်ႇထုၵ်ႇလီႁဵတ်း ၸႂ်ႉၼိမ်ၸႂ်ႉမိုဝ်းတေႃႇၸဝ်ႈ ၸႂ်ႉတိၼ်ၸႂ်ႉမိုဝ်းတေႃႇၸဝ်ႈသၢင်ႇဢွၼ်ႇၼၼ်ႉ ႁဵတ်းၸိူင်ႉၼႆ ဢမ်ႇၵိုင်ႇတၢင်းဝႆႈၽႃႈလိူင်ၼႆဝႃႈ။ ၼၼ်ႉယဝ်ႉဝႃႈ ၵွပ်ႈပိူဝ်ႈၸိူင်ႉၼၼ်ၼေႃႈ ပိူၼ်ႈၵေႃႈႁႂ်ႈမၼ်းၸဝ်ႈၼၼ်ႉ ဢွၵ်ႇဝတ်ႉၵျွင်းၵႂႃႇၼႆၶႃႈဢေႃႈ။ မႃးထႅင်ႈၶႃႈ လွႆၶဝ်ယွၼ်းၸႄႈမိူင်းၶႃႈထၢင်ႇတႄႉ ၶဝ်ၶႂ်ႈယိူင်ႈ ပေႃႈၶဝ်တၢင်းပွတ်းဢွၵ်ႇၶူင်းၼၼ်ႉၶႃႈယူႇဝႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈလီဝူၼ်ႉၶႃႈၼႃႇ ႁႅင်းလႄႈႁမ်ႉယွၼ်းၼၼ်ႉၶႃႈၼႃႇ။ မၢင်တီႈမၢင်မိူင်းၼႆႉၶႃႈၼႃႇ ပိူၼ်ႈဢမ်ႇၶႂ်ႈၽၢတ်ႇဢွၵ်ႇ ပိူၼ်ႈဢမ်ႇၶႂ်ႈဢွၵ်ႇၼႃႇ ပႄႉသမ်ႉဝႃႈ ပိူၼ်ႈဝႃႈ ဢိူဝ်ႇ သူဢွၵ်ႇၵႂႃႇတၢင်ႇမိူင်းႁင်းၵေႃႉလဵဝ်သူလႄႈၼႆ ၶဝ်ယင်းဢမ်ႇၶႂ်ႈၽၢတ်ႇဢွၵ်ႇ ႁဵတ်းၸိူင်ႉၼႆၼႆႉ။ ဢေႃႈ ၵူၺ်းၵႃႈဝႃႈ ဢၼ်ၼႆႉ ပိူၼ်ႈႁမ်ႉၶႂ်ႈယွၼ်း ပေႃးဝႃႈၶႂ်ႈယွၼ်းၸႄႈမိူင်းၼႆၵေႃႈ ပွင်ႇဝႃႈ ဢမ်ႇၶႂ်ႈယူႇၼႂ်းၸႄႈမိူင်းတႆးႁႃႉ ႁဵတ်းၼႆၼႆၵေႃႈ မီးၵႂၢမ်းထၢမ် ယွၼ်ႉၵွပ်ႈပိူဝ်ႈသင်ၼႆၼၼ်ႉၼႃႇၼေႃႈ။ လွင်ႈမၢင်မဵဝ်းမဵဝ်းၼႆႉ ႁဝ်းထွမ်ႇၶၢဝ်ႇငၢဝ်းၸိူင်ႉၼႆၵေႃႈ မၼ်းပဵၼ်လွင်ႈတီႈဢၼ်လီဝူၼ်ႉၶႃႈၼႃႇ။ ႁဝ်းၼႂ်းထႃႇၼတီႈႁဝ်းၶႃႈပဵၼ်ၵူၼ်းတႆးၶႃႈၼေႃႈ ႁဝ်းၶႃႈတေယူႇၸိူင်ႉႁိုဝ် ၵိၼ်ၸိူင်ႉႁိုဝ် လၢတ်ႈၸိူင်ႉႁိုဝ် ဝႆႉဝၢင်းတူဝ်ၸိူင်ႉႁိုဝ် ၼင်ႇႁိုဝ်ပိူၼ်ႈသမ်ႉပေႃးတေ ၼပ်ႉယမ်ၼပ်ႉထိုဝ် ထၢင်ႇယႂ်ႇ ၽူမ်းၸႂ် တီႈလႆႈယူႇၸွမ်းႁဝ်းၸိူင်ႉၼႆဢႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈလီဝူၼ်ႉၼေႃႈ ၸွင်ႇမႅၼ်ႈႁႃႉ။ ၵွပ်ႈၼၼ်လႄႈ ၶႃႈဝူၼ်ႉဝႃႈ လွင်ႈႁဵတ်းတၢင်းသၢင်ႈ လွင်ႈၾိင်ႈယၢမ်ႈၼႆႉ လမ်ႇလွင်ႈၼေႃႈ။ ၽႂ်ၵေႃႈယဝ်ႉၶႃႈၼႃႇ ပေႃးဝႃႈ တေလႆႈဝႃႈၸိူင်ႉႁိုဝ် လွင်ႈႁဵတ်းတၢင်းသၢင်ႈၼႆႉ မၼ်းၵေႃႈတူၺ်းၶႃႈၼေႃႈ။ လွင်ႈႁဵတ်းတၢင်းသၢင်ႈႁဝ်း ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈႁဵတ်းတႄႉလၢတ်ႈတႄႉ လွင်ႈလၢတ်ႈတႄႉႁဵတ်းတႄႉ လွင်ႈဝႆႉၼၵ်းၼိူဝ်ပၵ်းပိူင် လွင်ႈဝႆႉၼၵ်းၼိူဝ်ၵႃႈၶၼ်ၵူၼ်းဝႃႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ပေႃးဢမ်ႇမီးၸႂ်ၵူၼ်း ပေႃႈဢမ်ႇမီးၸႂ်ၵူၼ်း ဢေႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈပေႃႈႁႂ်ႈလုၵ်ႈၵႂႃႇႁႃၼေႃႈ။ ပီႈၼွင်ႉၶႃႈ ၸွင်ႇယၢမ်ႈၺႃး မိူဝ်ႈၵေႃႉလဵၵ်ႉ ပေႃႈမႄႈႁႂ်ႈၵႂႃႇႁႃၽၵ်းၶဵဝ်ၶႃႈ။ သၢႆမွၵ်ႇႁွမ်ၼႆႉ ၶႃႈၶုၵ်းၸႂ်လႆႈ မိူဝ်ႈၶႃႈၵေႃႉလဵၵ်ႉ ဢႃႇယုမွၵ်ႈၼွင်ႉဢွၼ်ႇၼၼ်ႉၼႃႇယူႇ ဢႃႇယု 7 ၶူပ်ႇ 8 ၶူပ်ႇၼႆႉ ၶႃႈၵေႃႈၵႂႃႇႁႃၽၵ်းၼႃႇ။ ၼေႃႇၵေႃႈယၢမ်ႈၵႂႃႇႁႃၼႃႇ ၵႂႃႇႁႃၼေႃႇ ၵႂႃႇၵဵပ်းမွၵ်ႇၼိဝ်ႉၸိူင်ႉၼႆ။ ၶႃႈဢဝ်သၢႆမွၵ်ႇႁွမ်တွင်းလႆႈလီၼႃႇၶႃႈ။ ၶႃႈၵႂႃႇၵဵပ်းမွၵ်ႇၼိဝ်ႉတီႈႁိမ်းလႅၼ်ဝၢၼ်ႈ ယဝ်ႉၵေႃႈဢဝ်ၽႃႉၼႆႉၵႂႃႇႁၢႆဝႆႉ ယဝ်ႉၵေႃႈလႆႈၵႂႃႇၸွမ်းၶႆႈ။ ဝူၼ်ႉၶိုၼ်းမိူဝ်ႈၵေႃႉလဵၵ်ႉၵေႃႈ လီၵျေႃႇၶႃႈၼႃႇ ၼေႃႈ။ မီးၽႂ်လႆႈယၢမ်ႈႁႃၽၵ်းၶဵဝ်ၽွင်ႈ မိူဝ်ႈၵေႃႉလဵၵ်ႉၼႆႉ။ ၶႃႈဢဝ်သၢႆမွၵ်ႇႁွမ်ၼႆႉ ၶႃႈပဵၼ်ၵူၼ်းတီႈၸိူၵ်ႈၼႃႇၼႃႇ ႁဵတ်းသင်ၵေႃႈဢမ်ႇႁူႉ ၸဵမ်မိူဝ်ႈပဵၼ်လုၵ်ႈဢွၼ်ႇၵေႃႉလဵၵ်ႉၶႃႈၼႃႇ ပိူၼ်ႈႁဵတ်းသင်ၶႃႈ ႁဵတ်းၸွမ်းမူတ်းဢႃႈ။ ပိူၼ်ႈၵႂႃႇႁႃႁဵပ်း ၶႃႈၵေႃႈၵႂႃႇႁႃႁဵပ်း ၵူၺ်းၵႃႈဝႃႈ ၶႃႈၵေႃႈဢမ်ႇႁူႉဝႃႈ ဢၼ်လႂ်ပဵၼ်ႁဵပ်းတႄႉႁဵပ်းမိူဝ်ႇ ဢဝ်မႃးမူတ်းဢႃႈ။ ႁဵပ်းၵမ်ႈၼမ် ဢၼ်ၵႂႃႇႁႃမႃးၵေႃႈ ပဵၼ်ႁဵပ်းမိူဝ်ႇ ႁဵပ်းတီႈပိူၼ်ႈၵိၼ်ဢႃႈ ႁဵပ်းတီႈပိူၼ်ႈဢဝ်ၼႆ။ ၵူၺ်းၵႃႈႁႃမႃးၵေႃႈ တီႈႁိူၼ်းၵေႃႈဢမ်ႇၵိၼ်ၵေႃႈလႄႈ ၵေႃႈၵႂႃႇႁႃဢဝ်တၢင်းၵျေႃႇမၼ်းၸိူင်ႉၼႆ။ ဝူၼ်ႉၸွမ်းမိူဝ်ႈၵေႃႉလဵၵ်ႉၵေႃႈ မၼ်းၵေႃႈလီၶႂ်ႈၶူဝ်ၼႃႇၼႃႇ။ မႃးထႅင်ႈၶႃႈ ၶႄႇၼႆႉ ယူႇမိူင်းလႂ်ၵေႃႈ ၶဝ်ၵဝ်းသုၵ်ႉသၵ်ႉမိူင်းၼၼ်ႉယဝ်ႉ။ ၶႄႇၼႆႉ ၶဝ်မေႃဢဝ်ၶၢပ်ႈၵၼ် ပေႃးပိူၼ်ႈႁဵတ်းတီႈၶဝ်တႄႉ ၶႄႇၼႆႉ တၢၼ်ႇသင်ယဝ်ႉၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈ မႃးဢၢၼ်ႇထႅင်ႈတွၼ်ႈၶႃႈၼေႃႈ။ ၶႄႇၼႆႉ ႁဵတ်းၽိတ်းတီႈပိူၼ်ႈယဝ်ႉ ၶဝ်ဢမ်ႇမေႃယွမ်းတၢင်းၽိတ်း ၽႂ်ၵေႃႈယဝ်ႉ ပေႃးလႆႈၽိတ်းၺႃးၶႄႇ လူဝ်ႇမၢင်ၵမ်းလဵဝ် ၶႄႇၼႆႉ ၶဝ်မေႃၸွႆႈၵၼ် လၢတ်ႈၶဝ်ၽိတ်းၵေႃႈ ၶဝ်မေႃဝႃႈၶဝ်ဢမ်ႇၽိတ်းၼႆၼၼ်ႉယဝ်ႉ ဢဝ်ဝႃႈၼၼ်ၼေႃႈ။ မႃးထႅင်ႈၶႃႈ ၶဝ်မေႃၼႃႇ ၶဝ်ဢမ်ႇၽိတ်းၼၼ်ႉယဝ်ႉ ၶႄႇၼႆႉ ၶဝ်မေႃဝႃႈၶဝ်ဢမ်ႇၽိတ်းၼၼ်ႉယဝ်ႉၼႆၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း လွင်ႈပီႈၼွင်ႉၶႄႇၼေႃႈ ပီႈၼွင်ႉၶႄႇလႄႈ ပီႈၼွင်ႉတႆးၼႆႉ ပိူင်ႈႁႅင်းၵၼ်ၼႆၶႃႈၼႃႇ။ ဢၼ်ၼႆႉၶႃႈ ငိၼ်းပိူၼ်ႈလၢတ်ႈၼေႃႈ။ ပီႈၼွင်ႉၶႄႇၼႆႉ ၶဝ်ၵေႃႈမေႃႁၵ်ႉၵၼ်ၼေႃႈ မေႃႁၵ်ႉၵၼ် မေႃၸွႆႈၵၼ် မေႃထႅမ်ၵၼ်။ ဢမ်ႇဝႃႈၵူၼ်းၶဝ်ၼၼ်ႉ တေပဵၼ်ႁိုဝ်ၵေႃႈယဝ်ႉၶႃႈၼႃႇ ၸိူင်ႉႁိုဝ်ၼႆ ၶဝ်ၵေႃႈတိုၼ်း ယူႇၾၢႆႇမိူင်းၶဝ်ၼေႃႈ ယူႇၾၢႆႇၵူၼ်းၶဝ် ယိုၼ်ႈမိုဝ်းၸွႆႈၵၼ် ႁဵတ်းၸိူင်ႉၼႆ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတႆးႁဝ်းၼႆႉသမ်ႉၼႆ ပေႃးထၢမ်ဝႃႈႁဝ်းမေႃၸွႆႈၵၼ်ႁႃႉၼႆ မၼ်းၵေႃႈမေႃၸွႆႈၵၼ်ယူႇၼေႃႈ ၵမ်ႈၽွင်ႈ။ ၵူၺ်းၵႃႈဝႃႈ ပေႃးဝႃႈမႃးတႅင်ႈၼိူင်းၼၢင်းပီႈၼွင်ႉၶႄႇၼႆႉ လွင်ႈၸွႆႈၵၼ်ၼႆႉ ႁဝ်းၼႆႉ ၸွင်ႇမၼ်းၶိုတ်းပီႈၼွင်ႉၶႄႇႁႃႉ ပီႈၼွင်ႉၶဝ် ၽႂ်လႆႈႁူႉၸွႆႈလၢတ်ႈပၼ်ၽွင်ႈၶႃႈ ၼႂ်းတွၼ်ႈၼႆႉၼႃႇ။ ႁဵတ်းသင်လႄႈၶႃႈဝႃႈၸိူင်ႉၼႆၼႆ ယုၵ်ႉတူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈပူၼ်ႉမႃးၼႆႉ မၼ်းမီးၼၢင်းယိင်းတႆး ၼၢင်းယိင်းတႆးၵေႃႉၼိုင်ႈ တႄႇၼႃႈႁိူၼ်းၸွမ်းၽူဝ်ထႆး ပေႃးယဝ်ႉၵေႃႈ ထုၵ်ႇၺႃးၵေႃႈပဵၼ်ၽူဝ်ၼႆႉ ႁဵတ်းတီႈမၼ်းၼၢင်း လႄႈမၼ်းၼၢင်းၼႆႉၵေႃႈ လႆႈၵႂႃႇယွၼ်းတၢင်းၸွႆႈထႅမ်တီႈၾၢႆႇၸွႆႈထႅမ်ၶဝ် ပိူၼ်ႈၵေႃႈၸွႆႈထႅမ်မၼ်းၼၢင်း ယဝ်ႉၵေႃႈဢွၵ်ႇၶၢဝ်ႇ ဢၼ်ၼၼ်ႉၶႃႈႁဝ်းၼႆႉၵေႃႈ လႆႈဢဝ်မႃးပိုၼ်ၽႄႈမိူၼ်ၵၼ်။ ပီႈၼွင်ႉထႆးၶဝ် ပိူၼ်ႈၵေႃႈယိုၼ်ႈမိုဝ်းၸွႆႈထႅမ်ပၼ် ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ။ ၵူၺ်းၵႃႈဝႃႈ ဢၼ်ၼႂ်းၶၢဝ်ႇတႆးႁဝ်းၼႆႉၼႃႇ ၶႃႈလႆႈႁၼ် ပီႈၼွင်ႉတႆးႁဝ်းၼႆႉ ၵမ်ႈၽွင်ႈဢႃႈ မႃးပၼ်တၢင်းႁၼ်ထိုင်ဝႃႈ ၸွင်ႇႁူႉ ပေႇႁိၼ်ႉမၼ်းလႄႈဝႃႈ ဢႃႇလႃႇဝူႇလႄႈဝႃႈ ၶႂ်ႈထၢင်ႇယႂ်ႇပိူၼ်ႈဝႃႈ ပဵၼ်ၶေႃႈၵႂၢမ်းၸိူင်ႉၼႆ ၵမ်ႈပႃႈၼမ်မႃးၵူႈၵေႃႉ။ ၵွပ်ႈၼၼ်လႄႈ ၶႃႈႁဝ်းၼႆႉ မႆႈၸႂ်ၼႃႇၶႃႈဝႃႈ ဢေႈ ပေႃးၼၢင်းၶဝ်မႃးဢၢၼ်ႇၼႆ ၶဝ်တေၸႂ်လဵၵ်ႉတၢၼ်ႇႁိုင်ၼႆၼႄႇ ၵေႃႈဝူၼ်ႉၸိူင်ႉၼႆ။ ဢၼ်တႄႉမၼ်းၼႆႉ ပိူၼ်ႈထူပ်းတၢင်းယၢပ်ႇဝႃႈ ႁမ်ႉၵေႃႈဝႃႈထႅင်ႈႁႂ်ႈၼႆႉ ဢၼ်တႄႉမၼ်းၼႆႉ ၶႃႈႁၼ်ထိုင်ဝႃႈ လူဝ်ႇပၼ်ႁႅင်း လူဝ်ႇၸွႆႈထႅမ်မၼ်းၼၢင်း ၸႂ်ႈၶႃႈ။ ဢေႃႈ ၵူၺ်းၵႃႈ ၵူၼ်းတၵ်ႉၼမ်ႁၼ်ဝႃႈၸိူင်ႉၼၼ်ၼႄႇ။ လွင်ႈၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ မႃးဢၢၼ်ႇတၢင်းႁၼ်ထိုင်ၶႃႈၼေႃႈ။ ၸေႈၵိၼ်ၼမ်ႉၶိင်တူၺ်းၶႃႈလႄႈ ၼွင်ႉၶဝ်တႄႉ ပေႃးပဵၼ်ၶေႃးၸဵပ်း ဢၢႆၸိူဝ်းၼႆႉ ၸေႈၵိၼ်ၼမ်ႉၶိင်ၵေႃႈႁၢႆယဝ်ႉၶႃႈ။ ပွၵ်ႉဢဝ်ၶိင်လိပ်း သွႆးမၢင်မၢင်သေ ၸေႈၼမ်ႉမႆႈၵိၼ်ပၼ် မိူဝ်ႈမၼ်းဢုၼ်ႇဢုၼ်ႇၶႃႈ။ ဢေႃႈ ၸႂ်ႈႁႃႉ ယိၼ်းၸူမ်းၼမ်ၼမ်ၶႃႈ ၼွင်ႉသၢဝ်ႁဝ်း တီႈလၢတ်ႈၼႄမႃးပၼ်။ တေသိုဝ်ႉၶိင်မႃးဝႆႉၵွၼ်ႇ။ ဢၼ်ၶိင်ၵေႃႈသိုဝ်ႉဝႆႉယူႇတႃႇသေႇၼႃႇ ၵူၺ်းၵႃႈဝႃႈ မၼ်းလႅပ်ႈမူတ်းၵႂႃႇ ဢၼ်ၼၼ်ႉၵေႃႈ ၵိုတ်းထႅင်ႈပူၼ်ႉႁိုဝ်ၵေႃႈဢမ်ႇႁူႉ တေၸၢမ်းဢဝ်မႃးႁဵတ်းၵိၼ်တူၺ်းၼႆၶႃႈၼေႃႈ။ ယိၼ်းၸူမ်းတီႈလၢတ်ႈၼႄၶႃႈ။ မိူဝ်ႈၼႆႉတႄႉၵေႃႈ ၶႅၼ်းမႃးဢိတ်းယဝ်ႉၼေႃႈ။ မိူဝ်ႈဝႃးၼႆႉတႄႉ ဢူဝ်ႈ ၶေႃးၶူမ်းၼႃႇ ပေႃးလၢတ်ႈလၢတ်ႈလၢတ်ႈၼႆႉ မၼ်းၶႂ်ႈၶူမ်းၸိူင်ႉၼႆ။ မိူဝ်ႈၼႆႉတႄႉၵေႃႈ ဢမ်ႇပေႃးၶူမ်းယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ လွင်ႈလွမ်ႉႁူဝ်ႉၼႆႉ သင်တီႈႁိမ်းလႅၼ်လိၼ် တီႈလႂ်ဢူၼ်ႈဢွၼ်ႇ ၵူၼ်းဢမ်ႇပေႃးၽွမ်ႉၵၼ်ၵေႃႈ ၶႄႇၶဝ်တေပူၼ်ႉပႅၼ်တီႈၼၼ်ႈၶႃႈ။ သင်ၵူၼ်းတီႈၼၼ်ႈၽွမ်ႉၵၼ်သေ သၢၼ်ၶတ်း ႁၢဝ်ႈႁႅင်းမႃးၼႆ လူင်ပွင်ၸိုင်ႈၵေႃႈ ဢမ်ႇယူႇလႆႈသေ တေလူင်းတူၺ်း ဝၢႆးၼၼ်ႉ ၶႄႇၶဝ်ၶိုၼ်းထွႆၵႂႃႇ ႁဵတ်းၼႆမႃးတင်းၼမ်ၶႃႈ။ ဢမ်ႇတၼ်းၽႅဝ်လူင်ပွင်ၸိုင်ႈၵွၼ်ႇၶႃႈ တူဝ်ထူပ်းတီႈၼမ်ႉၶမ်း ဝၢၼ်ႈၼွင်ၶမ်း ဝၢၼ်ႈႁၢတ်ႇႁိၼ် လႄႈ ဝၢၼ်ႈၼွင်မူၼ်း ထုင်ႉလွႆႁူဝ်သိူဝ်ၶႃႈ။ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးပၼ်ၼႆၶႃႈၼေႃႈ။ ၼၼ်ႉဢေႃႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်းလွင်ႈၽွမ်ႉၵၼ်ၼႆႉ လမ်ႇလွင်ႈတႄႉၼေႃႈ။ ပေႃးဝႃႈႁဝ်းၶႃႈမီးလွင်ႈဢွမ်ႇလွမ်ႇၽွမ်ႉၵၼ်ၼႆ ပိူၼ်ႈၵေႃႈဢမ်ႇၸၢင်ႈၶီႇၼဵၵ်းတဵၵ်းတဵင်ႁဝ်းၼေႃႈ။ မႃးထႅင်ႈၶႃႈ ႁဝ်းတေႁွင်ႉဝႃႈ မၢၵ်ႇငႃးၸၢင်ႉၼႆဢေႃႈ။ ဢေႃႈ ဝႃႈၼၼ်ၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သတႃးလိင်ႉ ဢၼ်ဝႃႈၼၼ်ႉ ပေႃးပိူၼ်ႈပိၵ်ႉယဝ်ႉ ၶႄႇၽေးဝၢႆႇပႃႇ ထႄႇလီႇၵရႅမ်ႇ ၸိူဝ်းၼႆႉ ၸွင်ႇတိုၵ်ႉၸႂ်ႉလႆႈယူႇၶႃႈၼႆ ၸွႆႈလၢတ်ႈပၼ်ၽွင်ႈၶႃႈ။ မၼ်းပဵၼ်ဢိၼ်ႇထႃႇၼႅတ်ႉၶႃႈၼေႃႈ သတႃးလိင်ႉၼႆႉၼေႃႈ။ ပေႃးဝႃႈပိူၼ်ႈပိၵ်ႉၵေႃႈ မၼ်းၸႂ်ႉဢိၼ်ႇထႃႇၼႅတ်ႉလႆႈ။ ပေႃးဝႃႈဢမ်ႇမီးဢိၼ်ႇထႃႇၼႅတ်ႉၵေႃႈ ဢမ်ႇၸၢင်ႈၸႂ်ႉယူႇ။ ၶႄႇၽေးဝၢႆႇပႃႇ ထႄႇလီႇၵရႅမ်ႇ ၸိူဝ်းၼႆႉ ဢၼ်ပေႃးဝႃႈလွႆးငိုၼ်းႁၢင်ႈၸိူဝ်းၼႆႉၵေႃႈ ၸႂ်ႉဢိၼ်ႇထႃႇၼႅတ်ႉၵူၺ်း ဢမ်ႇၸႂ်ႈႁႃႉ ၸိူဝ်းၼႆႉၼႃႇ။ ဝၢႆႇပႃႇၼႆႉ ၶႃႈဢမ်ႇမၼ်ႈၸႂ် ဝၢႆႇပႃႇၼႆႉ ဢမ်ႇမီးၼႅတ်ႉႁႅင်းၵေႃႈ ၸႂ်ႉလႆႈယူႇၼႆႁႃႉ ဢမ်ႇႁူႉ။ လွင်ႈၼႆႉ ၽႂ်လႆႈႁူႉ ၸွႆႈလၢတ်ႈပၼ်ဢိတ်းၶႃႈၼေႃႈ။ မိူဝ်ႈၽုၵ်ႈမႃး ၶႃႈတေမႃးဢၢၼ်ႇၼႆၶႃႈ။ ၵူၺ်းၼႃႇ ၶႃႈလႆႈႁၼ်ထိုင်ဝႃႈ ပေႃးဢမ်ႇမီးဢိၼ်ႇထႃႇၼႅတ်ႉၵေႃႈ လႅပ်ႈတေဢမ်ႇၸႂ်ႉလႆႈယဝ်ႉၼႆ ၶႃႈလႆႈႁၼ်ထိုင်ၸိူင်ႉၼၼ်ၼေႃႈ။ ၽႂ်လႆႈႁူႉ ၸွႆႈလၢတ်ႈပၼ်ၽွင်ႈၶႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ ဢုပ်ႇၵၼ်ၼမ်ဢိတ်းၼေႃႈ။ ၵၢင်ဝၼ်းတဵင်ႈ ပီႈၼွင်ႉႁဝ်းၶႃႈၵေႃႈ လိုဝ်ႈၵိၼ်ၶဝ်ႈဝၼ်းၵၼ်ၼေႃႈ။ ၵိၼ်ၶဝ်ႈၽၵ်းသင်ၵၼ်ၶႃႈ မိူဝ်ႈၼႆႉ တွင်ႈတၵ်ႉၵၼ်မႃးလႆႈၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ ၼႂ်းၼိုင်ႈဝၼ်းၼိုင်ႈဝၼ်းၼႆႉ ဢွမ်ႇလွမ်ႇၽွမ်ႉၵၼ်ၼႆႉ လမ်ႇလွင်ႈၶႃႈ။ မႅၼ်ႈယဝ်ႉၶႃႈ။ ၵၢၼ်တီႈႁဝ်းၶႃႈ မေႃဢွမ်ႇလွမ်ႇၽွမ်ႉၵၼ်ၼေႃႈ၊ ဢမ်ႇဢွမ်ႇလွမ်ႇၽွမ်ႉၵၼ် ဢမ်ႇႁၵ်ႉၵၼ် ဢမ်ႇၸွႆႈၵၼ်ၵေႃႈ ယႃႇပေယႃႉၵၼ်ၶိုၼ်းၵေႃႈ လီယဝ်ႉၼေႃႈ။ ၶႃႈတႄႉၵေႃႈ ႁၼ်ထိုင်ၸိူင်ႉၼႆ။ မႃးထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းမိူင်းတႆး လီလႆႈႁူႉၵူႈၵေႃႉ ၼႆၼေႃႈ။ မိူင်းတႆးယူႇၼႂ်းမိူင်းႁူမ်ႈတုမ်ဝႃႈ။ ဢွင်ႇသၢၼ်းလၢတ်ႈဝႃႈ ပေႃးထိုင် 10 ပီ ၽၢတ်ႇဢွၵ်ႇလႆႈ ၵူၺ်းၵႃႈ 10 ပီ ဢမ်ႇၽၢတ်ႇဢွၵ်ႇ 20 ပီ ဢမ်ႇၽၢတ်ႇဢွၵ်ႇလႄႈ မိူဝ်ႈလဵဝ်ပူၼ်ႉမႃးႁိုင်ယဝ်ႉ ၼႆဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇဝႃႈ မိူဝ်ႈလဵဝ်ၼႆႉ လႆႈသတိတႄႉတႄႉယဝ်ႉ တၢင်းဢွၼ်ႇလၢႆးၵေႃႈၼႆၼေႃႈ။ မႅၼ်ႈယဝ်ႉၶႃႈ မီးၸေးတႄႉလီၵူဝ်ၼႃႇၶႃႈၼေႃႈဝႃႈ။ မႅၼ်ႈယဝ်ႉဢေႃႈ။ မိူဝ်ႈလဵဝ်ၼႆႉ ဢၼ်ယွၵ်ႇဢၼ်လႅၼ်ၵၼ်ၸိူဝ်းၼႆႉ တိုၵ်ႉမီးယူႇတိၵ်းတိၵ်းၶႃႈၼႃႇ။ ၵူၼ်းဢၼ်ၺႃးလႅၼ်ၵေႃႈ တိုၵ်ႉမီးယူႇတိၵ်းတိၵ်းၶႃႈ ပီႈၼွင်ႉႁဝ်းၶဝ်။ ၵူၼ်းဢၼ်ၶဝ်လႅၼ်ၼႆႉ ၶဝ်ၵေႃႈမေႃၼႃႇၼေႃႈ ၶဝ်ႁဵၼ်းမႃးလႄႈၼေႃႈ။ ဢလူဝ်း ၶဝ်ၵေႃႈမေႃတႄႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၶႄႇၼႆႉ မိူင်းၶဝ်ပေႃးယႂ်ႇၵႂၢင်ႈတၢၼ်ႇၼၼ်ႉ တိုၵ်ႉႁႃမႄႇၶႂၢၵ်ႈမိူင်းႁိမ်းႁွမ်းယူႇ ၵူႈၾၢႆႇၼေႃႈ။ မိူင်းၵူၼ်းႁဝ်းၼႆႉ ပေႃးလုမ်းၸၢတ်ႈၸိုင်ႈလုမ်ႈၾႃႉ ဢမ်ႇၵႅၼ်ႇၶႅင်ၵေႃႈ ႁႅင်းယႂ်ႇလူလၢႆ ႁႅင်းဢွၼ်ႇမႃးတိၵ်းတိၵ်းသေ သိုၵ်းလုမ်ႈၾႃႉၵေႃႈ ၶႂ်ႈၸမ်မႃးလွႆးလွႆးယဝ်ႉႁိုဝ်ဝႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁၼ်ထိုင်တီႈ ဢၼ်လီဝူၼ်ႉၸွမ်းၼႆၶႃႈၼေႃႈ။ မႅၼ်ႈတႄႉၶႃႈဢေႃႈ လွင်ႈၼႆႉၼႆႉ လၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်မႆႈၸႂ်ၸိူင်ႉၼႆဝႃႈ။ မိူၼ်ၼင်ႇဝႃႈ ၸၢတ်ႈၸိုင်ႈလုမ်ႈၾႃႉ ဢၼ်ဝႃႈၼႆႉ မၼ်းလမ်ႇလွင်ႈၸိူင်ႉႁိုဝ်ၼႆ မၼ်းၵေႃႈလမ်ႇလွင်ႈၶႃႈၼေႃႈ ပိူဝ်ႈတႃႇတူၺ်းထိုင်ၵမ်ႇၽႃႇလူင်ၼႆႉ ၸိူင်ႉၼႆၼၼ်ႉၼႃႇ။ ပေႃးဝႃႈ ၸၢတ်ႈၸိုင်ႈလုမ်ႈၾႃႉ ဢူၼ်ႈဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ မၼ်းၵေႃႈတေၸၢင်ႈပဵၼ်မႃး မိူၼ်ၸိူင်ႉဝႃႈ မိူင်းလႂ်မီးႁႅင်းယႂ်ႇ မိူင်းလႂ်မီးဢႃႇၼႃႇဢေႃးၸႃႇ မီးၶိူင်ႈၼမ်ၼႆၵေႃႈ မိူင်းၼၼ်ႉၵေႃႈ တိူဝ်းမီးဢႃႇၼႃႇ မၼ်းတေပဵၼ်ၵႂႃႇၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်း ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ တွၼ်ႈၼႆႉတႄႉ ဢုပ်ႇၵၼ်ႁိုင်ဢိတ်းၶႃႈၼေႃႈ ဢုပ်ႇၵၼ်ႁိုင်ဢိတ်းၼိုင်ႈၼႆၼႃႇ။ မႃးထႅင်ႈၶႃႈ ၵူၼ်းမိူၵ်ႈလိူင်ႇၶဝ်ၼၼ်ႉ ၽီၼိူဝ်ႁူဝ်ပၼ်တၢမ်ႇၶဝ်တိၵ်းတိၵ်းယဝ်ႉဢႃႈ။ ဢေႃႈၶႃႈ ၵူၼ်းႁဝ်းၼႆႉ ႁဵတ်းၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်ၼႆၶႃႈၼေႃႈ။ ႁႂ်ႈၶဝ်မေႃႁူႉတူဝ်သေ မူၼ်ႉမႄးၸႂ်ၶဝ် လွင်ႈၶဝ်ၶႂ်ႈပူၼ်ႉ ပႅၼ်လူလၢႆပိူၼ်ႈၼၼ်ႉသေၵမ်းၶႃႈဝႃႈ။ ဢေႃႈၶႃႈ ယွၼ်းႁႂ်ႈဝူၼ်ႉလႆႈသေၵမ်းၼႆၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၽေးၼမ်ႉထူမ်ႈ တီႈမိူင်းၶႄႇ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တေမႃးဢၢၼ်ႇၼႂ်းတွၼ်ႈတီႈ ၸဝ်ႈတူၼ်ၶူး တူပ်းၸဝ်ႈသၢင်ႇ ႁဵတ်းၸိူင်ႉၼႆဢေႃႈ။ ႁဵတ်းသင်လႄႈ ႁဵတ်းတီႈၸဝ်ႈသၢင်ႇၸိူင်ႉၼၼ်ဝႃႈ။ မၢင်တီႈ ဢၼ်တီႈၸဝ်ႈသၢင်ႇ ဢွၵ်ႇၶၢဝ်ႇ ႁဵတ်းၸိူင်ႉၼႆၵေႃႈ ၶႄႇတေမီးၵေႃႈ ဢမ်ႇႁူႉၼေႃႈ။ ၶႃႈဝူၼ်ႉဝႃႈ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈတေပဵၼ်ၼႂ်းတွၼ်ႈလႂ်ၵေႃႈယဝ်ႉၼေႃႈ တီႈလႂ်ၵေႃႈယဝ်ႉ ယူႇလူၺ်ႈၵၼ် ၵတ်းၵတ်းယဵၼ်ယဵၼ်ၼႆႉ လီလိူဝ်ပိူၼ်ႈၼေႃႈ။ ဢမ်ႇၶိၼ်ၼဵၵ်းတဵၵ်းတဵင် ပေႉၵိၼ်ၵၼ် ဢမ်ႇၸႅၵ်ႇၽႄၵၼ် ႁဵတ်းၸိူင်ႉၼႆၼေႃႈ။ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼႆ။ ၵူၼ်းႁဝ်းၶႃႈၵေႃႈ ပဵၼ်ၵူၼ်းမိူၼ်ၵၼ် ႁဵတ်းၼႆၼႃႇ။ ဢေႃႈ မိူဝ်ႈလဵဝ်ၼႆႉ ၶႃႈသႂ်ႇမွၵ်ႇႁွမ်ၼႆႉ ၶႃႈၵေႃႈဝူၼ်ႉၸိူင်ႉၼႆၼႃႇ။ ၶႃႈဝူၼ်ႉဝႃႈ ၵူၼ်းႁဝ်းၼႆႉ ဢမ်ႇဝႃႈတေပဵၼ် ၽူႈယိင်းၽူႈၸၢႆးၼေႃႈ ၵူၼ်းၶိူဝ်းဢီႈသင်ၵေႃႈယဝ်ႉၼႆ ပေႃးဝႃႈႁဝ်းၶႃႈ ဢမ်ႇၸႅၵ်ႇၽႄၵၼ် ယဝ်ႉၵေႃႈ မီးလွင်ႈပဵၼ်ပၢႆးၼပ်ႉယမ်ၵၼ်ၼႆ မၼ်းၵေႃႈလီၼေႃႈ ဢမ်ႇၶိၼ်ၼဵၵ်းတဵၵ်းတဵင်ၵၼ် ႁဵတ်းၸိူင်ႉၼႆ။ မႃးထႅင်ႈၶႃႈ ဢီးလူမႄႈထဝ်ႈၼၼ်ႉၵူၺ်းယဝ်ႉၼေႃႈ လၢၼ်ၸၢႆးမၼ်းၵေႃႈ တေမီးလွင်ႈတၢင်းသီမဵဝ်းမဵဝ်းလႄႈ ၸင်ႇပဵၼ်ၼၼ်ယူႇၼေႃႈ။ မိူင်းၵူၼ်းၼႆႉ ယူႇလီလီ ၸင်ႇလွတ်ႈၽေးၼႆသေတႃႉ ပေႃးထိုင်ဝၼ်းတႄႉၵေႃႈ ၵႃႈလႆႈႁပ်ႉၵႂႃႇယူႇယဝ်ႉၼႆၼေႃႈ။ ဢူဝ်ႈၼေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၸၢႆးၵေႃႉၼိုင်ႈ ၺႃးပိူၼ်ႈႁဵတ်းတီႈယဝ်ႉၵေႃႈ ဝၼ်းၽဝ်ၼၼ်ႉၵေႃႈ ၵူၺ်းမီးပႃၵေႃႉလဵဝ်ၵူၺ်းဝႃႈၼႃႇ တီႈပၢင်ၽဝ်ၶၢပ်ႈတူဝ် ပၢင်ပူၼ်ႉၶၢပ်ႈတူဝ်ၼႃႇ။ ၶၢဝ်ႇငၢဝ်းဢၼ်ၽူႈၸၢႆးၵေႃႉၼၼ်ႉၼႃႇ ၶႃႈၸၢႆးမွၵ်ႇႁွမ်ၼႆႉ ႁၼ်ၶၢဝ်ႇၸဵမ်မိူဝ်ႈပိူင်ပဵၼ်မၼ်းၼႃႇ ပိူၼ်ႈၵႂႃႇလၢႆႉၾ်ႁႂ်ႈၼႆႉ ၵူၺ်းၵႃႈၶႃႈဢမ်ႇႁတ်းတူၺ်း မၼ်းလီၵူဝ်ႁႅင်းၼႃႇ။ မၼ်း ၵူၼ်းဢၼ်တီႈႁဵတ်းတီႈမၼ်းၸၢႆးၼၼ်ႉ ဢမ်ႇႁူႉဝႃႈၶဝ်ပဵၼ်သင် ဢမ်ႇႁူႉၼႃႇ မိူၼ်ၸိူင်ႉဝႃႈ ႁူႉဢမ်ႇၸႂ်ႈၶဝ်ၼႆၵေႃႈ ႁဵတ်းပဵၼ်ပွတ်းပဵၼ်ပွတ်းႁႂ်ႈၼႆႉ။ မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸေးတႄႉၼေႃႈ။ ၶၢဝ်ႇဢၼ်ၼႆႉ ၶႃႈၵေႃႈဢမ်ႇပေႃးလႆႈၵေႃႈ ဢၢၼ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈၼႃႇ။ ၽူႈၸၢႆးၵေႃႉၼၼ်ႉၼႃႇ မၼ်းယူႇဝႆႉတီႈထဵင်ႁႂ်ႈၼႆဝႃႈၼၼ်ၼႃႇ။ မႃးထႅင်ႈ ၽေးသၽႃႇဝၼႆႉ လီၵူဝ်ၼႃႇတႄႉၼေႃႈဝႃႈ။ ၸႂ်ႈယဝ်ႉၶႃႈ လီၵူဝ်တႄႉၼေႃႈ ၽေးသၽႃႇဝၼႆႉၼႃႇ။ မၼ်းပေႃးၶႂ်ႈပဵၼ်မႃးၵေႃႈ ၵမ်းလဵဝ်ၵူၺ်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ တွၼ်ႈတၢင်းႁၼ်ထိုင် တွၼ်ႈတႃႇဝၼ်းထီႉ 21 ဢၼ်ပီႈၼွင်ႉၶႃႈတႅမ်ႈမႃးတႄႉ ၶႃႈႁဝ်းၼႆႉၵေႃႈ လႆႈဢၢၼ်ႇယဝ်ႉၶႃႈၼေႃႈ။ သင်ဝႃႈ ၶေႃႈၵႂၢမ်းဢၼ်လႂ် တီႈပီႈၼွင်ႉၶႃႈသူင်ႇမႃးႁႄႉၵေႃႈ မၼ်းတူၵ်းႁူင်တူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ယွၼ်းၼွမ်းၶႃႈၼေႃႈ။ ယိၼ်းၸူမ်းထိုင်ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢူဝ်းႁူဝ်း မိူဝ်ႈလဵဝ်ၼႆႉ ဢုပ်ႇဢူဝ်းၸွမ်းပီႈၼွင်ႉႁဝ်းၶႃႈ ၵမ်းလဵဝ်ၵူၺ်း သမ်ႉပေႃးတၼ်းပဵၼ် 38 မိၼိတ်ႉယဝ်ႉ ဝႆးတႄႉၼေႃႈ။ မီးၽူႈလႂ်ၽႂ်ထွမ်ႇတေႃႇပေႃးယဝ်ႉၽွင်ႈၶႃႈၼႆ ၸွႆႈပၼ်မႃးၼိုင်ႈၽွင်ႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။